မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၸိၼ်းသႄ ဢွၵ်ႇၶၢဝ်းတၢင်း ၵႂႃႇၸတ်းႁူင်ၸုၺ်ႉ တီႈမႄႈသၢႆၶႃႈၼေႃႈ၊ တၢင်းမႄႈသၢႆ တၢင်းတႃႈၶီႈလဵၵ်းၶႃႈ။ ၵေႃႈမီးၶဝ် သြႃႇၶူးမိူင်းလီ ၵေႃႉလဵဝ်ၶႃႈ မႃးၸတ်းလၢႆးၵၢၼ် ႁႂ်ႈပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈငိၼ်း။ ၵွပ်ႈပိူဝ်ႈဝႃႈ ၶဝ်တႄႉ တေတူၺ်းဢဝ်ၼႂ်းမၢႆၽူင်းၼၼ်ႉၼေႃႈ၊ တေတူၺ်းမၢႆၽူင်း ယဝ်ႉၵေႃႈ တေတူၺ်းပၼ်ၵျူဝ်ႇၵိင်းၼႃႇ။ ပေႃးဝႃႈ ၶႂ်ႈႁူႉလွင်ႈၵျူဝ်ႇလွင်ႈၵိင်းၼႆၵေႃႈ ထၢမ်မႃးလႆႈၶႃႈ။ ၵေႃႉလႂ်ၶႂ်ႈႁူႉဝႃႈ ၵျူဝ်ႇၸွင်ႇလီ ဢမ်ႇၼၼ်ၵေႃႈ မၢႆၽူင်းၸွင်ႇလီၼႆ ထၢမ်လႆႈၶႃႈၼေႃႈ။ 8 မူင်းၶိုင်ႈဢေႃႈၶႃႈ၊ 8 မူင်းၶိုင်ႈ။ မႂ်ႇသုင်ၶႃႈ၊ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၼၢင်းမူၼ်း လုင်းဢိင်တႃႉၼေႃႈ မႂ်ႇသုင်ၶႃႈ။ ၼၢႆးလႃႉ မႂ်ႇသုင်ၶႃႈ။ ၵၢၼ်ဝေႇလႃႇ မႂ်ႇသုင်ၶႃႈ။ သႅင်သဝၢင်ႇ မႂ်ႇသုင်ၶႃႈ။ ၵမ်လင်းလီ မႂ်ႇသုင်ၶႃႈ။ ၶႂၼ် မႂ်ႇသုင်ၶႃႈ။ ယႃႇပဵၼ်ႇၸႂ်ႁၵ်ႉ မႂ်ႇသုင်ၶႃႈ။ တႆးၵျွၵ်ႉမႄး မႂ်ႇသုင်ၶႃႈ။ မူၼ်းၽူင်းသၵုၼ်း မႂ်ႇသုင်ၶႃႈ။ မႄႈလဵင်ႉသထေးလူင် ယွၼ်းၶွႆႈၼႂ်းၽၼ် မႂ်ႇသုင်ၶႃႈ။ မႂ်ႇသုင်ၶႃႈ မူၼ်းၽူင်းသၵုၼ်း မႂ်ႇသုင်ၶႃႈ။ ႁၵ်ႉၼႂ်းၵႄႈၼမ်ႉတႃ မႂ်ႇသုင်ၶႃႈ။ ၸၢႆးလေႃးၼႆၼေႃႈ မႂ်ႇသုင်ၶႃႈ။ ပေႉၸႂ်ၵွပ်ႈသူ မႂ်ႇသုင်ၶႃႈ။ ယိင်း မႂ်ႇသုင်ၶႃႈ။ ၼွႆႉ မႂ်ႇသုင်ၶႃႈ။ သၢႆၽူၼ် မႂ်ႇသုင်ၶႃႈ။ ႁၢၼ်လုင်းထွၼ်း မႂ်ႇသုင်ၶႃႈ။ ၼၢင်းမူဝ် မႂ်ႇသုင်ၶႃႈ။ တႆးတႆး မႂ်ႇသုင်ၶႃႈ။ သၼ်လွႆၸဵတ်းမႄး မႂ်ႇသုင်ၶႃႈ။ ၼၢင်းၼူၼ်း မိူင်းၼၢႆး မႂ်ႇသုင်ၶႃႈ။ သူမ်ႈၼႆႉ မႂ်ႇသုင်ၶႃႈ။ ၵူႈလၢပ်ႇ မႂ်ႇသုင်ၶႃႈ။ ပႃႈယုၼ်ႉ မႂ်ႇသုင်ၶႃႈ။ ထႃႇလၵ်ႉ လီ ၸႃႇမီးၵူၼ်းလဵဝ် မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်တူၺ်း မၢႆၽူင်း မၢႆၸၢၵ်ႈလၢတ်ႈ တေလီဢမ်ႇလီၼႆၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ တင်းၵေႃႉလႆႈတၵ်ႉလႄႈ ၵေႃႉဢမ်ႇလႆႈတၵ်ႉၵေႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ၶႃႈႁဝ်း သြႃႇၶူးမိူင်းလီ ၵဵင်းမႆႇ တေတူၺ်းပၼ် ၼမ်ႇပၢတ်ႈၽူင်း တူၺ်းပၼ်မၢႆၽူင်း ပၼ်ပေႃႈမႄႈပီႈၼွင်ႉၶဝ်ၶႃႈ။ ၵူၺ်းၵႃႈ တၢင်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ เบอร์โทรศัพท์ ၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ เบอร์โทรศัพท์။ ပေႃးတၢင်းၵႂၢမ်းတႆးႁဝ်း ႁွင်ႉဝႃႈ မၢႆၸၢၵ်ႈလၢတ်ႈၼႆၶႃႈ။ ပေႃးၸိူင်ႉၼၼ်ၵေႃႈ ၶႃႈတေတူၺ်းပၼ် မၢႆၸၢၵ်ႈလၢတ်ႈၼႃႇ ပိူဝ်ႇထူဝ်းရသပ်း မၢႆၾူၼ်း ၼမ်ႇပၢတ်ႈၾူၼ်း ဢဝ်ဢၼ်လႂ်လၢတ်ႈၵေႃႈလႆႈ ပွင်ပွင်ၵၼ်ၵေႃႈ ႁဝ်းၶႃႈၵေႃႈၸူမ်းဢႃႉ။ ႁဝ်းၶႃႈဢဝ်လၢတ်ႈၵႂၢမ်းၽႂ်ၵေႃႈလႆႈ လူဝ်ႇႁႂ်ႈပွင်ၵၼ်ၵူၺ်းၼေႃႈ။ ၵေႃႈ တၢင်းၵႂၢမ်းတႆးႁဝ်း ႁွင်ႉဝႃႈ မၢႆၸၢၵ်ႈလၢတ်ႈၼႆၶႃႈ။ ပေႃးၸိူင်ႉၼၼ်ၵေႃႈ ၶႃႈတေတူၺ်းပၼ် မၢႆၸၢၵ်ႈလၢတ်ႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ႁဝ်းၶႃႈ တီႈႁဝ်းၶႃႈမႃးတူၺ်းၼႆႉ ႁဵတ်းသင်လႄႈ မႃးတူၺ်းပၼ်ၵူႈဝၼ်းၵူႈဝၼ်းၼႆ ၵွပ်ႈပိူဝ်ႈဝႃႈ မၢႆၸၢၵ်ႈလၢတ်ႈၼႆႉ မၼ်းလီၵူဝ်ၼႃႇ။ မၼ်းမိူၼ်ၸိူင်ႉၼင်ႇ လုၵ်ႉဢဝ်တီႈထူဝ်းရသပ်းၼႆႉၼႃႇ လုၵ်ႉဢဝ်တီႈထူဝ်းရသပ်းၼႆႉႁေၵေႃႈ ပေႃးႁဝ်းပိုတ်ႇၶိူင်ႈ ပေႃးႁဝ်းထူဝ်းႁႃၽႂ်ၼႆ ၾႆးမၼ်းၼႆႉ တေၶိုၼ်ႈမိူဝ်းၵႂႃႇတီႈၵျူဝ်ႇတူႉ ၾႆးတေလႅၼ်ႈလူင်းၶိုၼ်ႈၵႂႃႇတီႈၵျူဝ်ႇတူႉ။ ပေႃးႁွတ်ႈတီႈၵျူဝ်ႇတူႉယဝ်ႉၼႆ ၾႆးဢၼ်လုၵ်ႉတီႈၵျူဝ်ႇတူႉသမ်ႉ လႅၼ်ႈပဵၼ်သၢႆလူင်လူင်းၵႂႃႇၸူးထႅင်ႈၶိူင်ႈၼိုင်ႈႁႂ်ႈၼႆ ၵွပ်ႈပိူဝ်ႈဝႃႈ မၼ်းပဵၼ်ၾႆးလႅၼ်ႈၵႂႃႇ ပဵၼ် 10 သဵၼ်ႈ ၵႂႃႇၸူးၵျူဝ်ႇတူႉ လုၵ်ႉတီႈၵျူဝ်ႇတူႉသမ်ႉ ၶိုၼ်းဢဝ် 10 သဵၼ်ႈၼၼ်ႉ လူင်းၵႂႃႇၸူးႁႂ်ႈၵႃႈတီႈ ၵူၼ်းၵေႃႉဢၼ်မီးဝႆႉၼၼ်ႉ မၼ်းမိူၼ်ႁိုဝ်ၼႆ မၼ်းမိူၼ်ၼင်ႇႁူင်းႁႆးၶဝ်ဢႃႉ။ ပိူၼ်ႈတႅၵ်ႈၼႄဝႃႈ မိူၼ်ၼင်ႇႁူင်းႁႆး။ ပေႃးပဵၼ်တူဝ်ၼပ်ႉဢၼ်လီၼႆ ၾႆးတေၶဵဝ်ၸိဝ်းငိဝ်း မိူၼ်မႂ်မႆႉ။ ပေႃးပဵၼ်တူဝ်ၼပ်ႉဢၼ်လီၶႃႈၼႃႇ သင်ဝႃႈပဵၼ်တူဝ်ၼပ်ႉဢၼ်လီ တူဝ်လီ ဢမ်ႇၼၼ် ပိူၼ်ႈႁွင်ႉဝႃႈ ပိူဝ်ႇလီၼႆၼၼ်ႉ ၾႆးတေၶဵဝ်ၸိဝ်းငိဝ်း ဢမ်ႇမီးၽေးသင်။ ၵူၺ်းၵႃႈ ပေႃးဝႃႈပဵၼ်တူဝ်ဢမ်ႇလီၼႆၼၼ်ႉ ၾႆးလႅင်ၸုင်းႁုင်းၼႃႇ ဢၼ်ၼၼ်ႉပိူၼ်ႈဝႃႈ ပိူဝ်ႇမၼ်းလီ မၢႆၾူၼ်းမၼ်းလီၼႆၶႃႈဝႃႈ။ ပေႃးၾႆးလႅင် ပိူၼ်ႈႁဵတ်းႁႂ်ႈႁၼ်ၼႆ ပိူၼ်ႈႁဵတ်းႁႂ်ႈႁၼ် ပိူၼ်ႈႁဵတ်းႁႂ်ႈႁူႉၼႆ ၵႃႈတီႈၵုင်းထဵပ်ႈၼႆႉ ပိူၼ်ႈမီးၶိူင်ႈၸၢမ်းၶႃႈ။ ၶိူင်ႈၸၢမ်းၼႆႉ ပိူၼ်ႈၵႂႃႇသိုဝ်ႉမႃးၼွၵ်ႈမိူင်းႁေ ၵေႃႈမႃးတမ်းဝႆႉ။ သင်ဝႃႈ ပေႃႈမႄႈပီႈၼွင်ႉ ၵေႃႉလႂ်ၶႂ်ႈၵႂႃႇၸၢမ်းတူၺ်းၼႆ ႁဝ်းၵႂႃႇၸွမ်းၵၼ်သွင်ၵေႃႉ ၼိုင်ႈၵေႃႉၼႆႉ တေလႆႈပၼ် 600 ငိုၼ်းထႆး။ ၵေႃႉၶဝ်ႈၵႂႃႇယူႇၼႂ်းတူႈ ၵေႃႉသမ်ႉယူႇၼွၵ်ႈထူဝ်းဢေႃႈ။ ၵေႃႉဢၼ်ယူႇတၢင်းၼွၵ်ႈထူဝ်းၼၼ်ႉၼႃႇ တေလႆႈႁၼ်ဝႃႈ ၾႆးၶဵဝ်လူင်းၵႂႃႇ ၾႆးလႅင်ၵႂႃႇ ၾႆးလိူင်ၵႂႃႇၼႃႇ တေလႆႈႁၼ်ၵေႃႉဢၼ်ယူႇဝႆႉၼႂ်းတူႈၼၼ်ႉ။ ၵမ်းၼႆႉ ပေႃးဝႃႈၵေႃႉတၢင်းၼွၵ်ႈ လႄႈတင်းၵေႃႉတၢင်းၼႂ်း ဢုပ်ႇၵၼ်ပေႃးၼႆ တေလႆႈႁၼ်ၾႆးၼႆႉ ပဵၼ် 10 သဵၼ်ႈၶႃႈ ဢွၵ်ႇမႃးတီႈၵွၵ်းႁူဝ်ၵူၼ်းဢၼ်ၼင်ႈယူႇၼႂ်းတူႈၼၼ်ႉ။ ႁေ ၵွၵ်းႁူဝ်ၵူၼ်းတႃႇၽၢၵ်ႇၼိုင်ႈၼႆႉ မၼ်းၵေႃႈ ပေႃးပဵၼ်ၾႆးလႅင်ၵေႃႈ လႅင်မူတ်းဢႃႉ၊ ပေႃးပဵၼ်ၾႆးၶဵဝ်ၵေႃႈ ၶဵဝ်မူတ်းၶႃႈ။ မၼ်းၵေႃႈဝႃႈ ၾႆးၼႆႉ မႃးယူႇၸမ်ႁူးႁူဝ်ၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးလၢတ်ႈဝႃႈ ပေႃႈမႄႈပီႈၼွင်ႉၶဝ် လိူၵ်ႈၸႂ်ႉပိူဝ်ႇလီ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈ ယႃႇပေၸႂ်ႉ။ ယဝ်ႉၵေႃႈ ၸိူင်ႉၼင်ႇဝႃႈ တူဝ်ၼပ်ႉလီၼႆႉ ပၼ်ၽွၼ်းလီၸိူင်ႉႁိုဝ်ၼႆ တူဝ်ၼပ်ႉလီၵေႃႈ မိူၼ်ၼင်ႇၵူၼ်းႁဝ်းဝႃႈ ဝၼ်းမႅၼ်ႈၵၼ် ဝၼ်းႁၵ်ႉၵၼ် ဝၼ်းထွၵ်ႈၵၼ် မၼ်းမိူၼ်ၼၼ်ၶႃႈ။ ပေႃးၵူၼ်းဝၼ်းမႅၼ်ႈၵၼ် ဝၼ်းႁၵ်ႉၵၼ် ဝၼ်းထွၵ်ႈၵၼ် ပေႃးၼႆ ယူႇၸွမ်းၵၼ်ၵေႃႈ ဢမ်ႇၽိတ်းၵၼ်။ ပိူၼ်ႈဝႃႈ ထၢတ်ႈမႅၼ်ႈၵၼ် ၽီမႅၼ်ႈၵၼ်။ ပေႃးဝႃႈၽီမႅၼ်ႈၵၼ်ၼႃႇ ၼႆ ၵူၼ်းသွင်ၵေႃႉၼႆႉ မိူၼ်ၵေႃႉလဵဝ်၊ ၵူၼ်းလၢႆၵေႃႉၵေႃႈ မိူၼ်ၵေႃႉလဵဝ်ၶႃႈ၊ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇ။ ပိူၼ်ႈႁွင်ႉဝႃႈ ၵူၼ်းထုၵ်ႇမႅၼ်ႈၵၼ်။ ဢၼ်ၼႆႉဝႃႈ ထုၵ်ႇမႅၼ်ႈၵၼ် ပဵၼ်ဝၼ်းမႅၼ်ႈၵၼ်။ ပေႃးၵူၼ်းဢမ်ႇမႅၼ်ႈၵၼ် သမ်ႉပဵၼ်ႁိုဝ်ၼႆ တူၺ်းၼႃႈၵၼ်ၵေႃႈ ဢမ်ႇၸပ်းၶႃႈ၊ တူၺ်းၼႃႈၵၼ်ၵေႃႈ ဢမ်ႇၸပ်း၊ တူၺ်းၵေႃႈ ဢမ်ႇၶႂ်ႈတူၺ်း၊ ႁၼ်ၵေႃႈ ဢမ်ႇၶႂ်ႈႁၼ်၊ လၢတ်ႈၵေႃႈ ဢမ်ႇၶႂ်ႈလၢတ်ႈတေႃႇ။ ၼၼ်ႉၼႃႇ ပိူၼ်ႈဝႃႈ ဝၼ်းဢမ်ႇမႅၼ်ႈၵၼ်ၼႆၶႃႈဝႃႈၼေႃႈ၊ ဝၼ်းဢမ်ႇမႅၼ်ႈၵၼ်။ ပေႃးပဵၼ်ဝၼ်းမႅၼ်ႈၵၼ် မၼ်းၵေႃႈႁၵ်ႉၵၼ် ၸွႆႈၵၼ် ႁဵတ်းႁႂ်ႈပႃးၵၼ် မီးတၢင်းၵျေႃႇသိူဝ်း မီးတၢင်းၶိုၼ်ႈယႂ်ႇမႂ်ႇသုင်။ ၵူၺ်းၵႃႈ ပေႃးဝႃႈမၼ်းဢမ်ႇမႅၼ်ႈၵၼ် ပေႃးၼႆ ၽိတ်းၵၼ်မေႃးၵၼ် မိူၼ်ၼင်ႇၽူဝ်မေးၵၼ် ၽူဝ်မေးၵၼ်ၵေႃႈ လၢတ်ႈၵႂၢမ်းဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် ပဵၼ်ၸိူင်ႉၼၼ်ၶႃႈဢေႃႈ။ ဢၼ်ၼႆႉ ႁဝ်းၶႃႈလၢတ်ႈၼႄလွင်ႈဝႃႈ မႅၼ်ႈၵၼ် ဢမ်ႇမႅၼ်ႈၵၼ်ၵူၺ်း။ ၵေႃႈ ၼမ်ႇပၢတ်ႈၽူင်းႁဝ်းၶႃႈၵေႃႈ မီး 10 တူဝ်။ ၼႂ်း 10 တူဝ်ၼႆႉ ပေႃးႁဝ်းၶႃႈလိူၵ်ႈလႆႈမၢႆၽူင်းဢၼ်လီမၼ်းၼႆၵေႃႈ မၼ်းတေမိူၼ်ၼင်ႇၵူၼ်းဝၼ်းႁၵ်ႉၵၼ် ဝၼ်းထွၵ်ႈၵၼ် ယူႇၸွမ်းၵၼ်ၼၼ်ႉၶႃႈ။ မၼ်းတေဢမ်ႇၽိတ်းဢမ်ႇမေႃးၵၼ်၊ မၼ်းတေမီးတၢင်းၵျေႃႇၸႂ်သိူဝ်းၸႂ်၊ မၼ်းပဵၼ်ၸိူင်ႉၼၼ်ၶႃႈဢေႃႈ။ ၼွၵ်ႈသေၼႆႉၵေႃႈ ၼႂ်းၵျၢမ်းပိူၼ်ႈၵေႃႈတႅမ်ႈဝႆႉဝႃႈ မၢႆၽူင်းၼႆႉၼႃႇ ၼႂ်းၵႃႈလႂ်ၵေႃႈယဝ်ႉ ယႃႇႁႂ်ႈမီးတူဝ်ၼိုင်ႈ 12 21 ၶႃႈၼေႃႈ။ ပေႃးဝႃႈ 12 21 ၼႆႉ ပေႃးၸပ်းၵၼ်ၼႆၼႆႉ ဢပျတ်ႈမၼ်းတေပၼ်ႁႂ်ႈ ၵူၼ်းၸိူဝ်းဢၼ်ယူႇၸမ်ႁဝ်းၼႆႉ ၶဝ်ဢမ်ႇႁၵ်ႉႁဝ်း ၶဝ်ဢမ်ႇႁၵ်ႉႁဝ်း။ 12 21 ၼႆႉ ပိူၼ်ႈဢမ်ႇႁၵ်ႉႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၸႂ်ႉၼႃႇ၊ 12 21 ယႃႇပေၸႂ်ႉ၊ ပိူၼ်ႈဢမ်ႇႁၵ်ႉႁဝ်း။ ၵမ်းၼႆႉ 13 31 ဢၼ်ၼႆႉၵေႃႈ ပိူၼ်ႈဝႃႈယႃႇပေၸႂ်ႉ၊ ၵွပ်ႈပိူဝ်ႈဝႃႈ ၸၢင်ႈၽိတ်းၵၼ် ဢမ်ႇမီးလၢပ်ႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ၊ ဢၼ်ၼႆႉပဵၼ် 13 ၶႃႈ။ ၵမ်းၼႆႉသမ်ႉ 18 18 ဢမ်ႇၼၼ်ၵေႃႈ 81 ၼႆႉၵေႃႈ ပိူၼ်ႈဝႃႈယႃႇပေၸႂ်ႉ၊ ၵွပ်ႈပိူဝ်ႈဝႃႈ ၵူၼ်းဢၼ်မီး 18 81 ၼႆႉ လႆႈၶၢမ်ႇတၢင်းပိူၼ်ႈ ပႅတ်ႉလႅၼ် သႄႉၼႄး ပိူၼ်ႈသႄႉပိူၼ်ႈၼႄး ပိူၼ်ႈလၢတ်ႈထိုင်ၸိုဝ်ႈ ႁဵတ်းလီတေႃႇပိူၼ်ႈ ပိူၼ်ႈၵေႃႈဢမ်ႇလီတေႃႇႁဝ်း၊ ႁဝ်းႁဵတ်းၸွႆႈပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်း။ မၼ်းပဵၼ်ၸိူင်ႉၼၼ်လႄႈ 18 81 ၼႆႉ ယႃႇပေၸႂ်ႉ။ ယဝ်ႉၵေႃႈ 67 76 ၼႆႉ ႁဵတ်းသင်လႄႈ ယႃႇပေၸႂ်ႉ၊ ၵွပ်ႈပိူဝ်ႈဝႃႈ ဝၼ်းသုၵ်း ဝၼ်းသဝ်ၼႆႉ ၶဝ်ဢမ်ႇမႅၼ်ႈၵၼ်၊ ဝၼ်းသုၵ်းတင်းဝၼ်းသဝ်ၼႆႉ ၶဝ်ဢမ်ႇထုၵ်ႇၵၼ်။ ပေႃးဢမ်ႇထုၵ်ႇၵၼ်ၵေႃႈ ပေႃးယူႇၸွမ်းၵၼ်ၼႆ တေမီးလွင်ႈ ဢမ်ႇၵျေႃႇဢမ်ႇသိူဝ်းလႄႈ ၽိတ်းမေႃးၵၼ်၊ ၽိတ်းမေႃးလၢႆလၢႆ ဢမ်ႇပႆႇယဝ်ႉ ထိုင်တီႈထုပ်ႉၵၼ် ပေႃႉၵၼ် လႄႈ တႅၵ်ႇလႅဝ်ၵႂႃႇ ၼၼ်ႉၶႃႈ။ ၵွပ်ႈပိူဝ်ႈဝႃႈ ဝၼ်းၶဝ်ဢမ်ႇမႅၼ်ႈၵၼ်၊ ဝၼ်းသုၵ်းတင်းဝၼ်းသဝ် ဢမ်ႇမႅၼ်ႈၵၼ်လႄႈ ပိူၼ်ႈဝႃႈ 67 76 ၼႆႉ ၵႂၢမ်းတႆးႁဝ်းၵေႃႈဝႃႈပဵၼ် မူၺ်ႉလူင် ၼိုင်ႈႁိုင် ၼိုင်ႈတုၵ်ႉၶ ၼိုင်ႈႁိုင် ၼိုင်ႈတုၵ်ႉၶ ပဵၼ်ၸိူင်ႉၼၼ်။ ၼႂ်းၼၼ်ႉသေၵေႃႈ ဢမ်ႇပႆႇယဝ်ႉ သမ်ႉမီးထႅင်ႈ 27 72 ဢၼ်ၼႆႉၵေႃႈ ပိူၼ်ႈၸႂ်ႉၵၼ်ၼႃႇ ပိူၼ်ႈၸႂ်ႉ။ ၵေႃႈမၼ်းမိူၼ်ႁိုဝ်ၼႆ မၼ်းမိူၼ်ၼင်ႇဝႃႈ ဢဝ်ၵိူဝ်ၵႂႃႇထွၵ်ႇသႂ်ႇၼမ်ႉ၊ ၵိူဝ်ၼႆႉ ပေႃးၵႂႃႇထွၵ်ႇသႂ်ႇၼမ်ႉၵေႃႈ ၸိူမ်မူတ်း ႁၢႆလၢႆမူတ်း။ ၵေႃႈမိူၼ်ၼၼ်ၶႃႈ။ ပေႃးၽႂ်မီးၼမ်ႇပၢတ်ႈၽူင်း 27 ဢမ်ႇၼၼ်ၵေႃႈ 72 ႁႃလႆႈငိုၼ်းမႃး ၶတ်းၸႂ်ၶတ်းၶေႃးႁႃငိုၼ်းမႃး ၶတ်းၸႂ်ႁႃလႆႈငိုၼ်းမႃး ၵူၺ်းၵႃႈ ပေႃးလႆႈမႃး ဢမ်ႇလႆႈၸၢမ်ႇ သဵင်ႈၵႂႃႇ မူတ်းၵႂႃႇ ႁၢႆၵႂႃႇ သုမ်းၵႂႃႇ လူႉၵႂႃႇ မိူၼ်ၼင်ႇႁဝ်းဝႃႈ ဢဝ်ၵိူဝ်သႂ်ႇၼမ်ႉၼၼ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်ၵေႃႈဝႃႈ ယႃႇပေၸႂ်ႉ 12 21၊ 13 31၊ 18 81၊ 27 72၊ 37 73၊ 67 76။ ၵမ်းၼႆႉ မႃးတူၺ်း 37 သမ်ႉ ႁဵတ်းသင်လႄႈ ပိူၼ်ႈဝႃႈ ယႃႇပေၸႂ်ႉ 37 သမ်ႉ။ ပေႃးမီးၼႂ်းၸဵတ်းတူဝ်ၼႆႉၼႃႇ ၼႂ်းၸဵတ်းတူဝ် ၼႂ်းၸဵတ်းတူဝ်ၼႆႉ ယႃႇႁႂ်ႈမီး။ ၵူၺ်းၵႃႈ ပေႃးပဵၼ် 093 ယဝ်ႉၵေႃႈ 7 ၼႆတႄႉ မၼ်းပဵၼ်သင် ၵွပ်ႈပိူဝ်ႈဝႃႈ မၼ်းပဵၼ်ငဝ်ႈၵူၺ်းၼႃႇ။ ၵူၺ်းၵႃႈ ၼႂ်းၸဵတ်းတူဝ်ၼၼ်ႉ ယႃႇႁႂ်ႈမီးၼႃႇ။ ၼႂ်းၸဵတ်းတူဝ်ၼၼ်ႉ ယႃႇႁႂ်ႈမီး။ ၼႂ်းၸဵတ်းတူဝ်ၼႆႉ လူဝ်ႇလႆႈတူၺ်းလီလီ ယႃႇပေႁႂ်ႈမီးလႃးလႃး။ 12 21၊ 13 31၊ 18 81၊ 67 76၊ 27 72၊ 37 73 ၼႂ်းၸဵတ်းတူဝ်ၼၼ်ႉ ယႃႇႁႂ်ႈမီးလႃးလႃးၼႃႇ။ လူဝ်ႇလႆႈသတိ လူဝ်ႇလႆႈသတိတူၺ်းၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ပေႃးဝႃႈ ၶႂ်ႈထၢမ်တူၺ်းပဵၼ်တၢင်ႇၵေႃႈ ထၢမ်ၶဝ်ႈမႃးလႆႈၼႃႇ။ ၶႂ်ႈထၢမ်တူၺ်းပဵၼ်တၢင်ႇၵေႃႈ ထၢမ်ၶဝ်ႈမႃးလႆႈၶႃႈ။ မိူဝ်ႈလဵဝ်ၼႆႉ လႆႈမီးၵူၼ်းထၢမ်ၶဝ်ႈမႃးၶႃႈ။ မႂ်ႇသုင်ၶႃႈ ၵေႃႉထီႉၼိုင်ႈ ႁူဝ်မၢၼ်မၢၼ် 063 908 6408။ ဢၼ်ၼႆႉတႄႉ 08 မီးပဵၼ်သွင်တီႈ မၼ်းပႆႇၶႅမ်ႉၶႃႈ။ ပေႃးဝႃႈ 08 ၼႆႉ ၸၢင်ႈပဵၼ်ယေႃးၵႃႇ၊ 08 ၼႆႉ ပဵၼ်ယေႃးၵႃႇၶႃႈ။ ယဝ်ႉၵေႃႈ 40 ၼႆႉတႄႉ ပေႃးပိူၼ်ႈၶႂ်ႈႁဵတ်းသင်ၵေႃႈယဝ်ႉ မၼ်းတေႁူႉလွင်ႈပိူၼ်ႈၵႂႃႇၵူႈမဵဝ်း။ လွင်ႈဢၼ်ပိူၼ်ႈဢမ်ႇၶႂ်ႈပၼ်မၼ်းႁူႉ မၼ်းၵေႃႈႁူႉ၊ လွင်ႈဢၼ်ပိူၼ်ႈဢမ်ႇၶႂ်ႈပၼ်ႁၼ် မၼ်းၵေႃႈႁၼ်၊ လိူၵ်ႈလိူၵ်ႈႁူႉ လိူၵ်ႈလိူၵ်ႈႁၼ်၊ သွတ်ႇႁူႉသွတ်ႇႁၼ်ၼႆၼႃႇ 40 ၼႆႉၼႃႇ ပဵၼ်ၸိူင်ႉၼၼ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇမၢင်းမိူင်းလီ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ ပေႃႈသြႃႇႁဝ်းၶႃႈ မႂ်ႇသုင်ၶႃႈ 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 ပေႃႈ မႂ်ႇသုင်ၶႃႈ။ ถ้ารักดี จะรักเร็ว မႂ်ႇသုင်ၶႃႈ။ ယဝ်ႉၵေႃႈ မႂ်ႇသုင်ၶႃႈ မႃးထႅင်ႈဢေႃႈၶႃႈ ၵေႃႉထီႉသွင်ၶႃႈ ထၢမ်ၶဝ်ႈမႃးဝႃႈ မၢႆၾူၼ်းၶဝ်ၸွင်ႇလီၶႃႈ 082 386 1401 ၼႃႈၶႃႈၼေႃႈ။ 082 မီးငိုၼ်းၼမ်ၶႃႈဝႃႈ 082 ၼႆႉ 38 ဢၼ်ၼႆႉသမ်ႉပဵၼ်ၵူၼ်း ပဵၼ်ၵူၼ်း ပေႃးပဵၼ်လုၵ်ႈဢွၼ်ႇႁဵၼ်းၼင်သိုဝ် ပေႃးပဵၼ်ၵူၼ်းလုၵ်ႈဢွၼ်ႇႁူင်းႁဵၼ်း ပေႃးတိုၵ်ႉႁဵၼ်းလိၵ်ႈႁဵၼ်းလၢႆးၼႆႉ ပဵၼ်ၵူၼ်းဢွၵ်းဢေႃလီၶႃႈ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆၵေႃႈ ပဵၼ်ၵူၼ်းဝူၼ်ႉလႅတ်း ၸဵၼ်းၸႃးလႅတ်း ဝူၼ်ႉလႅတ်းၶႃႈ။ တတ်းသိၼ်ၸႂ်ၵေႃႈလႅတ်း ဝူၼ်ႉၵေႃႈလႅတ်း ႁဵတ်းသင်ၵေႃႈလႅတ်းၶႃႈ။ ပေႃးပဵၼ်ၵူၼ်းဢွၵ်ႇႁႅင်း ၵူၼ်းပိတ်ႉပူႇလုင်း လဵၼ်ႈၶူၼ်ၵႆႇ လဵၼ်ႈပၢတ်ႉၵႅတ်ႉပေႃး ၽုတ်ႉပေႃး ပေႃးမီး 38 ၼႆသမ်ႉ ၵႆႉၼႃႇၶႃႈ ၵႆႉသွမ်ႈၼႃႇ ၼႃႇ။ ၵမ်းၼႆႉ 61 မီးပၵ်းပိူင်လီ မီးၸီးၵၢၼ်းလီ 61 16 ၸီးၵၢၼ်းလီၼႃႇၶႃႈ ပၵ်းပိူင်လီၼႃႇ။ 14 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၶႃႈ 14။ 40 ႁူႉလွင်ႈပိူၼ်ႈ ဢၼ်ပိူၼ်ႈဢမ်ႇၶႂ်ႈပၼ်ႁူႉ ၵႆႉၵႆႉႁူႉ၊ ဢၼ်ပိူၼ်ႈဢမ်ႇၶႂ်ႈပၼ်ႁၼ် သမ်ႉၵႆႉၵႆႉႁၼ်၊ သွတ်ႇႁူႉသွတ်ႇႁၼ် ၸွပ်ႇႁူႉၸွပ်ႇႁၼ် ၼႃႈ ပဵၼ် 04 40။ ၵမ်းၼႆႉ 01 01 ၼႆႉ ၸၢင်ႈပဵၼ်ယေႃးၵႃႇ တီႈတႃ တႃမူဝ်း တႃၸဵပ်း တႃလႅင် တႃမႆႈ ႁူဝ်ၶႆႈ ႁူဝ်ဢူးယဵၼ်း ႁူဝ်ၶိုၼ်ႈ ႁူဝ်ၶႆႈ ႁူဝ်ၸဵပ်း ၼႃႈ။ ၵွပ်ႈပိူဝ်ႈၸိူင်ႉၼၼ် 01 ၼႆႉ ဢမ်ႇလီ လူဝ်ႇလႆႈလႅၵ်ႈၶႃႈ လႅၵ်ႈၶႃႈ ၵေႃႉၼႆႉ လႅၵ်ႈႁႂ်ႈၼႃႈ။ ขอขอบคุณมากๆ ค่ะ ขอบคุณเหมือนกันค่ะ ယဝ်ႉၵေႃႈ ၸၢႆးၸၢႆး 063 520 42772 ဢၼ်ၼႆႉ လူဝ်ႇလႆႈလႅၵ်ႈႁႂ်ႈၶႃႈ 72 တႄႉၼႃႈ၊ 72 တႄႉ လူဝ်ႇလႅၵ်ႈ။ ပေႃးဝႃႈ 72 27 ၼႆႉ ငိုၼ်းတေသဵင်ႈဝႆးၼႃႇ၊ ႁႃလႆႈမႃးၵေႃႈ သဵင်ႈဝႆးၼႃႇ ႁဵတ်းၼႆၶႃႈ။ ပႅပ်ႉၼိုင်ႈ ယွၼ်းၼႃႈၶၢင်ႈၵမ်းၶႃႈ၊ ယွၼ်းၼႃႈၶၢင်ႈၵမ်းဢွၼ်။ ၸူဝ်ႈၶၢဝ်းၵုင်းထဵပ်ႈ ၼေႃႈၶႃႈၼေႃႈ၊ ၸူဝ်ႈၶၢဝ်းၵုင်းထဵပ်ႈ။ ဢေႃႈၶႃႈ ၸူမ်းၶႃႈ မႂ်ႇသုင်ၶႃႈ။ 08220990402။ ဢၼ်ၼႆႉ ဢမ်ႇလီၶႃႈၼေႃႈ၊ ႁၢမ်ႈဝႆႉၶႃႈ။ ပေႃးဝႃႈ သူၸဝ်ႈတေဢမ်ႇမီးငိုၼ်းလႆႈ ပေႃးၸႂ်ႉၸိူင်ႉၼႆလႄႈ မၼ်းပွင်ႇဝႃႈ ငိုၼ်းႁူဝ်ႈၶႃႈဢေႃႈ။ သုၼ်ၼႆႉ ႁဵတ်းႁႂ်ႈပဵၼ်ယေႃးၵႃႇႁေ ငိုၼ်းႁူဝ်ႈႁေ။ ပေႃးဝႃႈၸိူင်ႉၼၼ်လႄႈ ဢၼ်ၼႆႉတႄႉ လႅၵ်ႈမႂ်ႇမႂ်ႇ ႁႃမႂ်ႇၶႃႈ။ ၸူဝ်ႈၶၢဝ်းၵုင်းထဵပ်ႈၶႃႈၼေႃႈ၊ ၸူဝ်ႈၶၢဝ်းၵုင်းထဵပ်ႈ ႁႃမႂ်ႇၶႃႈ။ လုၵ်ႈႁူဝ်ၸႂ်ၶွင်ပေႃႈၼႃႈၶႃႈ။ လုၵ်ႈႁူဝ်ၸႂ်ၶွင်ပေႃႈ 0944384347 ၼႃႈၶႃႈၼေႃႈ။ ၵေႃႉၼႆႉတႄႉ ပေႃးပဵၼ်ၵူၼ်းႁဵတ်းၵၢၼ်တႄႉ ၵျႃႉထူၼ်ႈဢႃႈ။ ၸႂ်ႈလႄႈၶႃႈ။ မႂ်ႇသုင်ၶႃႈ ပေႃႈသဵဝ်ႇၶႃႈ ပိူဝ်ႇၶႃႈ ၸွင်ႇလီၶႃႈ။ 0840689539 ၼႃႈၶႃႈၼေႃႈ။ မီး 06 ၶႃႈ၊ ပေႃးမီး 06 တႄႉ ဢမ်ႇပႆႇလီၶႃႈ ႁႃမႂ်ႇၼႃႈ။ ပေႃးဢမ်ႇႁၵ်ႉ ယႃႇပေတၵ်ႉ။ 088277554။ ၵေႃႈ မၼ်းမီး 27 ၶႃႈၼေႃႈ၊ ပေႃးမီး 27 တႄႉ မိူၼ်ၼင်ႇဝႃႈၼၼ်ႉၼႃႇ လႆႈသတိၶႃႈ လႆႈသတိ။ ပေႃးလႆႈငိုၼ်းမႃးၵေႃႈ လူဝ်ႇဢဝ်ၵႂႃႇၽၢၵ်ႇထၼႃးၶၢၼ်းၵမ်းလဵဝ်ၼႃႇ။ ပေႃးဝႆႉၼႆ တေၸဵဝ်းသဵင်ႈၼႃႇၶႃႈ၊ ၸဵဝ်းသဵင်ႈၼႃႇ။ မိူၼ်ႁိုဝ်ၼႃႇ မိူၼ်ဢဝ်ၵိူဝ်သႂ်ႇၼမ်ႉၼၼ်ႉၼႃႇ၊ ဢဝ်ၵိူဝ်သႂ်ႇၼမ်ႉ ၼမ်ႉၵေႃႈႁၢႆၵႂႃႇမူတ်းဢႃႈၼေႃႈ။ ပေႃးႁဝ်းမီး 27 ၼႆၵေႃႈ ပေႃးႁဝ်းၸႂ်ႉၼႆၵေႃႈ လႆႈငိုၼ်းမႃးၼႆၵေႃႈ ႁၢႆၵႂႃႇငၢႆႈၼႃႇ၊ ႁၢႆငၢႆႈ သဵင်ႈငၢႆႈ သုမ်းငၢႆႈ မူတ်းငၢႆႈ ႁဵတ်းၼႆၶႃႈ။ ဢၼ်ၼၼ်ႉပဵၼ် 27 ၶႃႈ။ ဢၼ်ၼႆႉၸိုဝ်ႈဝႃႈ ၼၢႆးပဝ်းၼႆႁႃႉ၊ 0826162795 ၼႃႇ။ ဢၼ်ၼႆႉမီး 27 ၶႃႈၼေႃႈ၊ ပေႃးမီး 27 တႄႉ လူဝ်ႇႁႃမႂ်ႇၶႃႈ။ 27 ၼႆႉ ငိုၼ်းလႆႈမႃးၵေႃႈသဵင်ႈၵႂႃႇ၊ ငိုၼ်းလႆႈမႃးၵေႃႈသဵင်ႈၵႂႃႇ၊ လႆႈငိုၼ်းမႃးၵေႃႈသဵင်ႈၵႂႃႇၼႃႇ။ ႁႃဢဝ် သဵင်ႈၵႂႃႇတိၵ်းတိၵ်းဢႃႈၼႃႇ၊ ႁႃႁႄႉၵေႃႈသဵင်ႈတိၵ်းတိၵ်းၼႃႇ၊ ၵျၢမ်ႇႁႄႉၵေႃႈလႆႈမႃး ၵေႃႈသဵင်ႈၵႂႃႇၶိုၼ်းတိၵ်းတိၵ်းဢႃႈၼႃႇ။ ၵမ်းၼႆႉသမ်ႉ တႆးတႆး 0657414748 ဢၼ်ၼႆႉလီဢေႃႈၶႃႈ တႆးတႆး။ ဢၼ်ၼႆႉဝႃႈ တေႃႇယႃး ၼၢႆးပႃႉယူး 0616874836 ဢၼ်ၼႆႉ ၶႅမ်ႉမူတ်းၼႆႉ ၶႅမ်ႉယဝ်ႉၶႃႈ ၶႅမ်ႉယဝ်ႉၶႃႈ။ ၼၢင်းၽွႆး သၢဝ်တႆးမိူင်းပွၼ် 0948486991။ ၼႆႉၶႅမ်ႉၵႅၼ်ႇၼႆႉ ၶႅမ်ႉတႄႉတႄႉၶႃႈ။ တႆးယၢၼ်မိူင်း 0993845934 ၼႃႇ။ ဢေႃႈၶႃႈ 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 ၸႂ်ႈလႄႈၶႃႈ။ ၼၢင်းၼူၼ်း မိူင်းၼၢႆးၶႃႈၼေႃႈ၊ 0851603856 ၼေႃႈ။ ယင်းမီးသုၼ်ၼႂ်းၵၢင်ၶႃႈၼေႃႈ။ ပႆႇၶႅမ်ႉၶႃႈ ႁႃမႂ်ႇ။ ပေႃးႁႂ်ႈၶႅမ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးသြႃႇ ၶႂ်ႈယွၼ်းတူၺ်းၸူး ၶႃႈၸိုဝ်ႈဝိၸိတ ဢသၢၵ်ႈ 47 ၵူၼ်းလူင်ဝၼ်းပုတ်ႉထႁူးၼေႃႈ။ ဝၼ်းပုတ်ႉထႁူး 47 ၶႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉထႁူး ၸၢႆးဝိၸိတ ဢသၢၵ်ႈ 47 ဢၼ်ၼႆႉၼႆႉ ပီၼႆႉၼႆႉ ၸူဝ်ႈၸတႃႇလီတႄႉတႄႉၶႃႈၼေႃႈ။ ၸူဝ်ႈၸတႃႇလီၸႃႉၶႃႈ။ ပုတ်ႉထႁူးပဵၼ်ထၢတ်ႈၼမ်ႉ ၸူဝ်ႈသမ်ႉၵႂႃႇယူႇၼႂ်းထၢတ်ႈလိၼ်။ ပီၼႆႉတႄႉ တေလႆႈမေးၼႃႇ၊ တေလႆႈမေးလဝ်ႈလဝ်ႈဢႃႈ။ ပေႃးမီးမေးလူင်ၵေႃႈ မီးမေးၼွႆႉ၊ တေလႆႈမီးငိုၼ်းၶမ်းၼမ်၊ မီးၼႃႈႁိူၼ်းလီ၊ မီးတၢင်းႁၵ်ႉလီ၊ ငိုၼ်းၶမ်းလႆလီ၊ လႆႈလူတ်ႉမႂ်ႇၵႃးမႂ်ႇ၊ ႁႃငိုၼ်းတၢင်းလႂ်ၵေႃႈႁႃငၢႆႈ၊ ၵႂႃႇတၢင်းလႂ်ၵေႃႈလွတ်ႈၽေး၊ ယူႇလီၵိၼ်ဝၢၼ်ၶႃႈဢေႃႈ။ ပုတ်ႉထႁူး 17၊ ၸၼေႇ 10 ပီ 27၊ ၵျႃႇတေး 19၊ 46။ ဢေႃႈ ၸူဝ်ႈလူင်ၼႆႉ ယူႇၼႂ်းၵျႃႇတေး။ လၵ်းၸိင်ႇ လၵ်းၸိင်ႇၼႆႉၼေႃႈ။ หวัดดีครับ พ่อสา 061 987 1946။ ၶႅမ်ႉမႃးၶႃႈ လီၶႃႈ။ ၸၢႆးပီ 062 681 5542။ ဢၼ်ၼႆႉဢမ်ႇလီၼႃႇ ၸၢႆးပီ မီး 18 ဢႃႈ 81 ဢႃႈ။ ပေႃး 1881 ၼႆ ပိူၼ်ႈဢမ်ႇၸႂ်ႉၶႃႈ။ ဢဝ် 8 ႁေ ႁႃမႂ်ႇၶႃႈ။ ပေႃးဢမ်ႇႁၵ်ႉ ယႃႇပေတၵ်ႉ။ 094 715 6958။ ၸႂ်ႈလႄႈၶႃႈ။ อยู่ที่ไหน หัวใจเป็นสุข 062 854 4478။ ဢူဝ်ႈ ၵႆႉဢုပ်ႇၵႆႉလၢတ်ႈထၢၼ်ႈၼေႃႈ ပေႃးသီႇၼမ်ႁႂ်ႈၼႆလႄႈ။ မႂ်ႇသုင်ၶႃႈ။ 094 318 2553။ မီး 18 ၶႃႈ။ ပေႃးမီး 18 တႄႉ ဢမ်ႇလီၶႃႈ ႁႃမႂ်ႇၶႃႈ။ ต้องดีแค่ไหน 089 7766 793။ ၵူၼ်းယိင်းဢႃႈ ၵူၼ်းၸၢႆးၼႆႉ ၵူၼ်းယိင်းဢႃႈ ၵူၼ်းၸၢႆး။ ပေႃးပဵၼ်ၵူၼ်းယိင်းၵေႃႈ ပဵၼ်ၵူၼ်းယိင်းလဵၵ်းၼႃႇ၊ ၵူၼ်းယိင်းတႅင်ႈလဵၵ်းဢႃႈ ပဵၼ်ၵူၼ်းယိင်းဢႃႈ။ ၵူၼ်းၸၢႆးၵေႃႈ ၵူၼ်းၸၢႆးတႅင်ႈလဵၵ်းၵႂႃႇဢႃႈ။ ၼွင်ႉၽွႆး သၢဝ်တႆးမိူင်းပွၼ် ဢၼ်ၼႆႉတႄႉ ဢမ်ႇလီၶႃႈ။ ဢၼ်ၼႆႉတႄႉ ဢၼ်ၼႆႉ ဢဝ် 8 ႁေ ယႃႇပေၸႂ်ႉ။ 092 120 5501 ဢဝ် 8 ႁေၼႃႇ ယႃႇပေၸႂ်ႉ ဢမ်ႇလီၶႃႈ။ သဵၼ်ႈတၢင်းႁၵ်ႉ 061 7788 166။ မီး 81 ၼႆႉ ပဵၼ်ၸႂ်ႉၶႃႈၼေႃႈ ႁႃမႂ်ႇၶႃႈ။ 065 447 5916 ဢၼ်ၼႆႉလီၶႃႈ။ ၼၢင်းၼူၼ်း မိူင်းၼၢႆး 061 9437 387 ဢၼ်ၼႆႉဢမ်ႇလီၶႃႈ မီး 37၊ 37 ၵေႃႈဢမ်ႇလီ 73 ၵေႃႈဢမ်ႇလီၶႃႈ ဢဝ် 8 ႁေ။ ယိၼ်းၸူမ်းၶႃႈ ပေႃႈသြႃႇ တီႈတူၺ်းပၼ်ၸူးၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ သၢႆၼမ်ႉယဵၼ်ယဵၼ် 084 617 4645 ၶႅမ်ႉၵႄႈ။ ယိင်းတႆး 062 024 2590 ႁႃမႂ်ႇၶႃႈ သုၼ်ၼမ်ၼႃႇ။ ၼွင်ႉၽွႆး သၢဝ်တႆးမိူင်းပွၼ် 092 120 5501 ဢၼ်ၼႆႉဢမ်ႇလီ။ ဝၼ်း တၢင်းလႃႇလူး။ ဝၼ်းႁၢင်ႈၵေႃႈ ဢမ်ႇလႆႈၶႃႈ၊ မၼ်းတိုၼ်းဢမ်ႇလီၶႃႈ။ မၢႆၽူင်းဢမ်ႇလီၵေႃႈ ဢမ်ႇလီၶႃႈၼေႃႈ၊ ဢမ်ႇလႆႈၶႃႈ၊ ဢမ်ႇလီၶႃႈ၊ ယႃႇပေၸႂ်ႉ။ မႂ်ႇသုင်ၶႃႈ ပီႈယိင်းမူၺ်၊ မႂ်ႇသုင်ၶႃႈ ပီႈယိင်းမူၺ် ႁဝ်းၵေႃႈ ၶဝ်ႈမႃးတူၺ်းမိူဝ်ႈၼႆႉတႄႉၼေႃႈ။ ပီႈယိင်းမူၺ် ဝႆႉၸႂ်ၵျေႃႇၵျေႃႇ။ မႂ်ႇသုင်ၶႃႈ 094-742-6654 ဢၼ်ၼႆႉလီယဝ်ႉၶႃႈ၊ လီယဝ်ႉၶႃႈ ၼႆႉၸႂ်ႉလႆႈယဝ်ႉၶႃႈ။ မျႃႉဢေးၼႆႁႃႉ၊ ၼင်ႇဝႃႈၼၼ် ၸိုဝ်ႈဝႃႈ မျႃႉဢေးၼႆၼေႃႈ။ မႂ်ႇသုင်ၶႃႈ မႃးတူၺ်းပၼ် မီးၵူၼ်းလႆႈႁူႉဝႃႈ မိုဝ်းထိုဝ်ၼႆႉၼႃႇ မိုဝ်းထိုဝ် ဢမ်ႇၼၼ်ၵေႃႈဝႃႈ ၽူင်းၼႆႉၼႃႇ လူဝ်ႇသိုဝ်ႉဢၼ်ၶႅမ်ႉၶႅမ်ႉမၼ်းၼႆဝႃႈၼႃႇ၊ လူဝ်ႇသိုဝ်ႉဢၼ်ၶႅမ်ႉၶႅမ်ႉမၼ်း။ ၵွပ်ႈပိူဝ်ႈဝႃႈ ၼႂ်းၽူင်းၼိုင်ႈလုၵ်ႈၼႆႉ မၼ်းပဵၼ်မိူၼ်ၼင်ႇႁူင်းႁဵၼ်းလူင်ဢႃႈ၊ မိူၼ်ၼင်ႇႁူင်းႁဵၼ်းၼႃႇ။ ၶႂ်ႈႁူႉလွင်ႈသင်ၵေႃႈ ႁူႉလႆႈၵူႈမဵဝ်း၊ ၶႂ်ႈႁၼ်လွင်ႈသင်ၵေႃႈ ႁၼ်လႆႈၵူႈမဵဝ်း၊ ၶႂ်ႈတူၺ်းၸိူင်ႉႁိုဝ်ၵေႃႈ တူၺ်းလႆႈၵူႈမဵဝ်း။ ပေႃးဝႃႈၸိူင်ႉၼၼ်ၵေႃႈ ႁဝ်းဝႃႈ ႁဝ်းပဵၼ်ၵူၼ်းၼႆႉၼႃႇ ၵေႃႉၼိုင်ႈ ၸၢတ်ႈၼိုင်ႈၼႆၵေႃႈ မၢႆၽူင်းၶႅမ်ႉၶႅမ်ႉ လႄႈ ၽူင်းၶႅမ်ႉၶႅမ်ႉၼႆႉ လူဝ်ႇလႆႈသိုဝ်ႉ လူဝ်ႇလႆႈသိုဝ်ႉႁင်းၽႂ်မၼ်း ၵွပ်ႈပိူဝ်ႈဝႃႈ ပဵၼ်ၵၢပ်ႈပၢၼ်မၼ်းၼေႃႈ၊ ပဵၼ်ၵၢပ်ႈပၢၼ်မၼ်း။ ပဵၼ်ၶိင်ႇမၼ်း ပဵၼ်ၵၢပ်ႈပၢၼ်မၼ်းၶႃႈ။ ပေႃးသေ တူၺ်းၸူး ဢသၢၵ်ႈ 23 ဝၼ်းၸၼေႇၼေႃႈ၊ ဢသၢၵ်ႈ 23 ဝၼ်းၸၼေႇ။ ၵူၼ်းဢသၢၵ်ႈ 23 ဝၼ်းၸၼေႇၼႆႉ ပီၼႆႉၼႆႉ လႆႈသတိသူပ်းၵႃးမိူဝ်း ၽိတ်းၵၼ်မေႃးၵၼ်ၼႆႉ လိူင်ႇၼႃႇ၊ လွင်ႈၽိတ်းၵၼ် လွင်ႈမေႃးၵၼ်ၼႆႉ လိူင်ႇထူၼ်ႈၼႃႇ ပီၼႆႉ။ ၵူၼ်းဢသၢၵ်ႈ 23 ၵူၼ်းဝၼ်းၸၼေႇၼႆႉ ၸူဝ်ႈဢမ်ႇလီ ပီၼႆႉၼႃႇ ၸူဝ်ႈဢမ်ႇလီ။ ၵူၼ်းဝၼ်းၸၼေႇ ပဵၼ်ထၢတ်ႈၾႆး ၸူဝ်ႈသမ်ႉၵႂႃႇယူႇၼႂ်းလူမ်း မိူၼ်ၼင်ႇၾႆးတင်းလူမ်းဢႃႉ ၺႃးၵၼ်ဢႃႉ။ ၾႆးမႆႈလူမ်းပဝ်ႇ ၾႆးမႆႈလူမ်းပဝ်ႇ ထႅင်ႈတၢင်းလုၵ်ႉဢႃႉ။ ပေႃးၸိူင်ႉၼၼ် ၼႂ်းပီၼႆႉၼႆႉ ၵူၼ်းဢသၢၵ်ႈ 23 ဝၼ်းၸၼေႇၼႆႉ လူဝ်ႇလႆႈသတိ လူဝ်ႇလႆႈဝီႇရိယ လူဝ်ႇလႆႈသတိတႄႉတႄႉၼႃႇ။ ပေႃးဢမ်ႇသတိတႄႉတႄႉ လႆႈမီးသူပ်းမီးၵႂၢမ်း ၽိတ်းမေႃးၵၼ် လိူင်ႇလိူင်ႇၵမ်းလဵဝ် ၽိတ်းမေႃးၵၼ်ၼမ်ၼမ်ၵမ်းလဵဝ်။ တူၺ်းထႅင်ႈဝၼ်း ၼၢင်းယုၼ်ႉ ဢသၢၵ်ႈ 46 ၵိူတ်ႇဝၼ်းဢႅင်ႇၵႃႇ ဢသၢၵ်ႈ 46 ဝၼ်းဢႅင်ႇၵႃႇ သိတ်ႉငၢႆႈလီသႄႇ သိတ်ႉၶျဝ်ႈလီသႄႇ သိတ်ႉ သိတ်ႉငၢႆႈလီသႄႇ ၵႃႈတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၵူၼ်းလုၵ်ႈဝၼ်းဢႅင်ႇၵႃႇ ၼၢင်းယုၼ်ႉ ဢသၢၵ်ႈ 46 ပီၼႆႉ ၼၢင်းယုၼ်ႉ ပဵၼ်ထၢတ်ႈလူမ်း ၸူဝ်ႈသမ်ႉၵႂႃႇယူႇၼႂ်းထၢတ်ႈၼမ်ႉ ပွင်ႇဝႃႈ ပီၼႆႉၼႆႉ ၵတ်းယဵၼ်တင်းပီဢႃႉ။ ပေႃးၵႂႃႇဢၢပ်ႇၼမ်ႉၼႃႇ ဢၢပ်ႇၼမ်ႉၵတ်းၵတ်း လူမ်းၵေႃႈလီ လူမ်းထူဝ်းဝဝ်ဝဝ် ဢၢပ်ႇၼမ်ႉသႂ်သႂ် ၼၼ်ႉၼႃႇ။ ၼႆႉပဵၼ်လၢတ်ႈၼႄ လွင်ႈတူဝ်တႅၵ်ႈၵူၺ်း။ ၼၢင်းယုၼ်ႉ ပီ ပီၼႆႉၼႃႇ ၸူဝ်ႈၵေႃႈလီ လၢပ်ႈၵေႃႈလီ မဵတ်ႉတႃႇၵေႃႈလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇတႄႉတႄႉၶႃႈ။ ယိၼ်းလီၸွမ်းၶႃႈၼႃႇ။ ၼၢင်းယုၼ်ႉ ဝႆႉၸႂ်ၵျေႃႇၵျေႃႇၶႃႈ ၸူဝ်ႈလီလၢပ်ႈလီၶႃႈၼေႃႈ။ သူၺ်ႇဢိင်ႇၼႃႇၶႃႈ သူၺ်ႇဢိင်ႇ 098798859 ဢမ်ႇၸႂ်ႈ 957 ၼႆႉၼေႃႈ။ ၶႅမ်ႉၵျႃႉၶႃႈၼေႃႈ ၶႅမ်ႉၵျႃႉၶႃႈ။ ယဝ်ႉၵေႃႈ သၢႆၼမ်ႉယဵၼ်ယဵၼ် 0643978378 ဢၼ်ၼၼ်ႉဢမ်ႇလီၶႃႈ မီး 37 ဢဝ် 8 ႁႂ်ႈၼႃႇ ယႃႇပေၸႂ်ႉ။ ယိၼ်းၸူမ်းယဝ်ႉၶႃႈ ယိင်းတႆး 0657634482 ဢၼ်ၼႆႉဢဝ် 8 ႁႂ်ႈ ယႃႇပေၸႂ်ႉ မီး 76။ လဝ်ႈလၵ်ႉၵၼ် 0902721560 ဢၼ်ၼႆႉဢမ်ႇလီၶႃႈ ဢမ်ႇလီသေၶႃႈ ဢဝ် 8 ႁႂ်ႈၼႃႇ။ ၸၢႆးလၢႆးၼႆႉ ၸၢႆးလၢႆး ၸၢႆးလၢႆး 0900544517 ၼႆႉၼေႃႈ။ ၸၢႆးလၢႆးၼႆႉ မၼ်းမီးငိုၼ်း ၸၢႆးလၢႆးၼႆႉ မီးငိုၼ်းလႄႈ တူဝ်ငိုၼ်းပၢႆးတူဝ် ၵွၼ်ႇမိူင်း 0947191371။ ဝၼ်းဢႅင်ႇၵႃႇ ၸွင်ႇလီၶႃႈ။ ဢဝ် ဢမ်ႇလီၶႃႈ ဢဝ် 8 ႁႂ်ႈၼႃႇ ဢမ်ႇလီၶႃႈ ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ။ ၵူၼ်းသဵၼ်ႈဝီ ထွင်းၶမ်း สวัสดีครับอาจารย์ กับผมเกิดวันจันทร์ เหมาะสมกับคนวันอะไร คนเกิดวันจันทร์ เหมาะสมกับบุคคลที่เกิดวันพุธนะครับ ယဝ်ႉၵေႃႈ 0996202458 ၼႃႇ မီး 20 ပေႃးမီး 20 ၼႆႉ ႁႃမႂ်ႇ 8 ယဝ်ႉၵေႃႈ ႁႃမႂ်ႇ။ သိူဝ်ပွတ်းႁွင်ႇ သိူဝ်ပွတ်းႁွင်ႇ မိူဝ်းထိင်းမိူင်းလႄႈ မိူဝ်ႈလဵဝ် ပွတ်းႁွင်ႇ သုၵ်ႉသၵ်ႉၼႆႉ မိူဝ်းထိင်းမိူင်းလႄႈ သိူဝ်ပွတ်းႁွင်ႇ 0823976496။ ၼႆႉမီး 76 ယႃႇပေၸႂ်ႉၼႃႇ 76 ၼႆႉ ဢမ်ႇလီၶႃႈ ဢဝ် 8 ႁႂ်ႈ ႁႃမႂ်ႇ။ ယိင်းတႆး วันอาทิตย์ ဢသၢၵ်ႈ 25 818 82 16 83 24 ၵိုတ်းတူဝ်ၼိုင်ႈ။ ပီၼႆႉ တႃဝၼ်းဢွၵ်ႇသွင်လုၵ်ႈ ပီၼႆႉ တႃဝၼ်းဢွၵ်ႇသွင်လုၵ်ႈ။ ၵူၼ်းလုၵ်ႈဝၼ်းတိတ်ႉ ဢသၢၵ်ႈ 25 ၼႆႉၼႃႇ တႃဝၼ်းဢွၵ်ႇသွင်လုၵ်ႈ။ ႁဵတ်းသင်လႃႇ တႃဝၼ်းဢွၵ်ႇသွင်လုၵ်ႈ မၼ်းမႆႈၼႃႇၶႃႈ။ မႆႈတင်းၵၢင်ဝၼ်းၵၢင်ၶိုၼ်းၶႃႈၼႆႉ။ တၢင်းမႆႈၵေႃႈၼမ် တၢင်းသုၵ်ႉၵေႃႈၼမ် ပၼ်ႁႃၵေႃႈၼမ် ၽႆးတေႃႇၽႆးၺႃးၵၼ်ၶႃႈၼႆႉ။ မုၵ်ႉၽႆးသွင်မုၵ်ႉ မႃးၸူးၵၼ်ၼႃႇၼႆႉ ႁႅင်းထူၼ်ႈၼႃႇၼႆႉ။ ၵၼ်တေႃႇၶႃႈ ၵၼ်တေႃႇၶႃႈ။ မိူဝ်ႈၵႆႈၼႆႉ ႁွတ်ႈတီႈလႂ်ၼႆႉ မိူဝ်ႈၵႆႈၼႆႉ ႁွတ်ႈတီႈ ၵူၼ်းဝၼ်းတိတ်ႉ ဢသၢၵ်ႈ 25 ၵမ်းၼႆႉႁႅမ် တႆးမၢဝ်ႇ 0990653975 ၼေႃႈ မၼ်းမီး 06 ၶႃႈ မီး 06 မၼ်းလီဢဝ် 8 ႁႂ်ႈ သၢင်ႈဢွတ်ႇ 0985741727 သၢင်ႈဢွတ်ႇၼႆႉ ႁႃမႂ်ႇၶႃႈ ဢမ်ႇလီၶႃႈ။ ဝၼ်းပုတ်ႉထႁူး ဢႃႇယု 30 ဝၼ်းပုတ်ႉထႁူး ဢႃႇယု 30 သိတ်ႉငႃႇလီႇလေးသႄႇ သိတ်ႉတလီႇသိတ်ႉ သိတ်ႉၼႆႉသႄႇၶဵဝ်ႈ သိတ်ႉတူင်းၼႆႉသႄႇလေး သိတ်ႉလေးလီႇတူင်းသႄႇၼိတ်ႉ 818 82 16 83 24 83 24 ၼေႃႈ 83 24 ၵိုတ်းတူဝ်ႁူၵ်း ၵိုတ်းတူဝ်ႁူၵ်း ၵိူတ်ႇဝၼ်းပုတ်ႉထႁူး ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 30 ပီၼႆႉတႄႉ သတိလီလီလႃႈၼႃႇ။ သတိလီလီလႄႈ ၸူႇၵေႃႈဢမ်ႇလီ သမ်ႉမီးၽေး ဝႆႉသတိလီလီၼႃႇ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 24၊ 8 3 24၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 24 ပီၼႆႉ မီးၶေႃႉၼမ်တႄႉတႄႉၶႃႈ၊ မီးၶေႃႉၼမ်တႄႉတႄႉ လႄႈ သတိတႄႉတႄႉၶႃႈ။ သၢဝ်တႆးမိူင်းၵိုင် 092 690 4103 ဢမ်ႇလီၶႃႈ ႁႃမႂ်ႇၼႃႇ။ ၵူၼ်းသိၼ်ၵူၼ်းထမ်း ၵၼ်ႇတေႃးၶႃႈ။ ၵွၼ်းသႅၼ်ဝီ ထွင်းၶမ်း 065 542 27862 ၼႃႇ။ မၼ်းမီး 27 ၶႃႈ၊ 27 ၼႆႉ မိူၼ်လုင်းသြႃႇလၢတ်ႈမိူဝ်ႈၵႆႈၼၼ်ႉၼႃႇ။ မၢၵ်ႇႁွမ် ၼႃႇၶႃႈ 062 893 6237 ၼႃႇ။ ဢၼ်ၼႆႉမီး 37 ၶႃႈ၊ ပေႃးမီး 37 ၼႆႉ ဢမ်ႇလီၸႂ်ႉ ပႅတ်ႈႁႂ်ႈလႃႈ၊ ပႅတ်ႈယဝ်ႉၵေႃႈ ႁႃမႂ်ႇ။ ၶူၼ်းလဝ်ႈထမ်း ထမ်းလီလႆႈလီ 062 858 6134 ပႅတ်ႈႁႂ်ႈလႃႈ ဢမ်ႇလီၶႃႈ၊ ပႅတ်ႈယဝ်ႉၵေႃႈ ႁႃမႂ်ႇ။ ၵွၼ်ႇမိူင်းၼႃႇ 082 458 4030 ဢမ်ႇလီၶႃႈ ႁႃမႂ်ႇၼႃႇ။ ဝၼ်းၸၼ် ဢသၢၵ်ႈ 27 ၼေႃႈ၊ 8 3 24 ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 27 ပီၼႆႉၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵျေႃႇၵေႃႈၵျေႃႇ ၽေးၵေႃႈဢမ်ႇမီး ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇတၢင်းလႂ်မီးၵူၼ်းႁၵ်ႉၼႃႇ ၵႂႃႇတၢင်းလႂ်ၵေႃႈမီးၵူၼ်းႁၵ်ႉ။ ၵူတ်းသျႄးပၼ်ပေႃႈသြႃႇလႄႈ ပေႃးသူဢမ်ႇသျႄးၼႆ မီးၽႂ်ႁူႉၸၵ်းလေႃႇၼႃႇ။ မီးယူႇၵႃႈႁဝ်းၼင်ႇၵၼ် ႁူႉၸၵ်းၵၼ်ၵေႃႈ ပေႃးဢမ်ႇသျႄး သျႄးၼမ်ၼမ်ၼႃႇ။ ၼိုင်ႈၵေႃႉသျႄး 10 သျႄး ၼိုင်ႈၵေႃႉသျႄး ႁႃႈသျႄးၼႆၵေႃႈ သျႄးၵႂႃႇတိၵ်းတိၵ်း။ ၵူတ်းသျႄး ၵူတ်းသျႄး ၵူတ်းသျႄးပၼ်တႆးၵေႃႉႁႃႉလႄႈ။ ပိူၼ်ႈၼမ် ပိူၼ်ႈလီ ႁဝ်းၼမ် ႁဝ်းလီ ၼႆၶႃႈၼႃႇ။ ၵူတ်းသျႄးပၼ်တႆးၵေႃႉလႄႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူတ်းသျႄးၶႃႈလႄႈ။ ပေႃးဢမ်ႇႁၵ်ႉ ယႃႇပေတၵ်ႉ။ ၵူတ်းသျႄးပၼ်လုင်းသြႃႇၼႃႈ။ လုင်းသြႃႇတေတူၺ်းပၼ်သူၸဝ်ႈ၊ သူၸဝ်ႈၵူတ်းသျႄးပၼ်လုင်းသြႃႇၼႃႈ။ ၵူတ်းသျႄးၵူႈၵေႃႉၵူႈၵေႃႉၼႃႈ။ ဝၼ်းသုၵ်း ဢႃႇယု 22၊ 818၊ 8 2 16၊ 16 မီးႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉၼႆႉ ၵူၼ်းဝၼ်းသုၵ်း ဢသၢၵ်ႈ 22 ၼႆႉၼႃႇ ၽေးၼမ်ၸႂ်ၼႆႉ တၢင်းတုၵ်ႉၶၵေႃႈၼမ် ပၼ်ႁႃၵေႃႈၼမ် ယင်းတေမီးၽေးႁေ ႁမ်ႉပေႃးယူႇလီ။ ဢဝ်ၶူဝ်းၵႂႃႇပႅတ်ႈတူၵ်းၼမ်ႉႁႂ်ႈၸုမ်ႇမႄႈ။ ၵူၼ်ႈၽိုၼ် သိူဝ်ႈၽိုၼ် သွၵ်ႈတိၼ်ၵုင်ႈ ဢဝ်ၵႂႃႇပႅတ်ႈလွင်ႈၼမ်ႉႁႂ်ႈၸုမ်ႇမႄႈၼႃႇ တေလႆႈပူၼ်ႉၶေႃႉၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 22 ၼႃႇ။ ၵူတ်းသျႄးၵွၼ်ႇၼႃႇၶႃႈၼႆႉ။ ၵူၼ်းထၢမ်ၼမ်ၼႃႇ ၵူတ်းသျႄးလႄႈ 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 ၵူတ်းသျႄး။ လုင်းသြႃႇတေတူၺ်းဢၼ်ၵေႃႉဢၼ်သျႄးပၼ်လုင်းသြႃႇၵွၼ်ႇ။ ၵူတ်းသျႄးၵွၼ်ႇၼႃႇ။ ၵူတ်းသျႄးၶႃႈ ၵူတ်းသျႄးၶႃႈ ၵူတ်းသျႄး ၵူတ်းသျႄး။ ဝၼ်းဢႃးတိတ်ႉ ဢႃႇယု 32 ၵူတ်းသျႄးၵွၼ်ႇၼႃႈ။ ဝၼ်းၸၼေႇ ဢသၢၵ်ႈ 33 ၼႃႈ ၵူတ်းသျႄးၶႃႈ။ สวัสดีครับอาจารย์ ผมคนเกิดวันจันทร์ เหมาะกับเบอร์โทรศัพท์ เลขอะไรครับ ครับผม ขอบคุณครับ ขอบคุณที่ถามครับ เดี๋ยวทักมาทางไลน์นะครับ เดี๋ยวจะบอกให้นะครับ กดแชร์ครับ กดแชร์ครับ กดแชร์นำๆ ครับ กดแชร์ครับเลย กดแชร์นำๆ ครับนะ กดแชร์ႁႄႉၵွၼ်ႇၶႃႈ กดแชร์ႁႄႉၵွၼ်ႇၶႃႈ กดแชร์ค่ะ กดแชร์ค่ะ สายน้ำเย็นเย็นนะ กดแชร์ค่ะนะ กดแชร์ก่อนนะ กดแชร์ก่อนค่ะ กดแชร์ก่อนค่ะ กดแชร์ 10 ၵေႃႉ လုင်းသြႃႇ လွမ်တူၺ်းဝႃႈ မီးၽႂ်လၢႆလၢႆ แชร์ပၼ်လုင်းသြႃႇ မီး 10 ၵေႃႉၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၵူၼ်းแชร์မီး 10 ၵေႃႉၶႃႈ။ ၵူၼ်းแชร์မီး 10 ၵေႃႉၶႃႈ။ တေတူၺ်းပၼ်ၵူၼ်းแชร์ၵွၼ်ႇၼႃႈ။ ၽႂ်လၢႆလၢႆ တီႈแชร์ၼႆႉ တူၺ်းၵွၼ်ႇ တူၺ်းၵွၼ်ႇ။ ၶွပ်ႈၸႂ်ၶႃႈ တီႈแชร์ပၼ်ၶႃႈ။ ယင်းၵေႃႈလႆႈ กดแชร์ယဝ်ႉၶႃႈၼႃႈ။ กดแชร์ ၵေႃႉထီႉၼိုင်ႈ ၵိုတ်းထႅင်ႈၵဝ်ႈၵေႃႉ။ ၵူၼ်းแชร์မီး 10 ၵူၼ်းแชร์မီး 10 ၵေႃႉၶႃႈ။ ၵေႃႉထီႉၼိုင်ႈ ႁႃၼေႃႈ။ กดแชร์ กดแชร์ၶႃႈၼေႃႈ။ กดแชร์ၶႃႈ กดแชร์ၶႃႈ กดแชร์ၶႃႈ။ ႁဵတ်းၵေႃႉၵၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁဵတ်းၵေႃႉၵၼ် ႁႂ်ႈမီးဢၵျူဝ်းၼႃႈ။ ပေႃးဢမ်ႇမီးဢၵျူဝ်းၵေႃႈ ဢမ်ႇလူဝ်ႇႁဵတ်းၵေႃႉၵၼ်ၶႃႈ။ ပေႃးႁဵတ်းၵေႃႉၵၼ်ၵေႃႈ လူဝ်ႇမီးၽွၼ်းလီၶႃႈဢေႃႈ။ ပေႃးဢမ်ႇမီးၽွၼ်းလီၵေႃႈ ယႃႇပေႁဵတ်းၵေႃႉၵၼ်ၼႃႈ။ ယူႇၽႂ်ယူႇမၼ်းၼႃႈ။ ပေႃးဢမ်ႇမီးၽွၼ်းလီ ပေႃးႁဵတ်းၵေႃႉၵၼ်ၵေႃႈ လူဝ်ႇလႆႈမီးၽွၼ်းလီ မီးဢၵျူဝ်း ၸင်ႇၵွႆႈႁဵတ်းၵေႃႉၼၼ်ႉၶႃႈၼေႃႈ။ ဢၵျူဝ်းၽၢႆႇပိူၼ်ႈ ဢၵျူဝ်းၽၢႆႇႁဝ်းၼႃႈ။ แชร์ယဝ်ႉၶႃႈၼႃႈ။ ၵေႃႉထီႉသွင် แชร์ယဝ်ႉၶႃႈ။ သူၺ်ႇမိၼ်ႉ ယိၼ်းၸူမ်းၶႃႈ။ แชร์ယဝ်ႉၶႃႈ။ သွင်ၵေႃႉ ၵိုတ်းထႅင်ႈပႅတ်ႇၵေႃႉၶႃႈ ႁၢမ်ပႆႇႁၼ်။ သၢဝ်တႆးမိူင်းၵိုင် กดแชร์လုၵ်ႈ กดแชร์ กดแชร์ပၼ်ပေႃႈသြႃႇလႄႈ။ ယိင်းၸႂ်ယဵၼ်ၼႆဝႃႈ မႂ်ႇသုင်ၶႃႈ။ ၵူတ်းသျႄးၼႃႈ။ ၵူတ်းသျႄးၶႃႈ ၵူတ်းသျႄးၶႃႈ။ မီးလၢႆၵေႃႉ မီး 11 ၵေႃႉၼႃႇ မီး 11 ၵေႃႉ။ ၵူတ်းသျႄးၶႃႈလႄႈ လူဝ်ႇတူၺ်းဢဝ်ၶႃႈၼႆႉ ၶႂ်ႈတူၺ်းၼႃႇဝႃႈၼႆ။ သဵၼ်ႈတၢင်းႁၵ်ႉသွင်ၽၢႆႇ ၵူတ်းသျႄးဢဝ်ၶႃႈ။ တႆး လပ်ႉယူႇ။ သျႄးယဝ်ႉၶႃႈ မႂ်ႇသုင်ၶႃႈ မီးသၢမ်ၵေႃႉ။ သျႄးယဝ်ႉၶႃႈ ၵူတ်းသျႄးၶႃႈ ၵူတ်းသျႄး။ သျႄးယဝ်ႉၶႃႈ သီႇၵေႃႉ။ သျႄးယဝ်ႉၶႃႈ ႁႃႈၵေႃႉ။ သျႄးယဝ်ႉၶႃႈ ႁူၵ်းၵေႃႉ။ သျႄးယဝ်ႉၶႃႈ ၸဵတ်းၵေႃႉ။ ပႆႇထိုင်ၶႃႈ ၵႃႈၼႆႉမီး 10 ၶႃႈ ၵႃႈၼႆႉ တၢင်းၽၢႆႇၶႂႃၼႆႉမီး 10 ၽၢႆႇသၢႆႉတိုၵ်ႉမီး ၸဵတ်းၵေႃႉၵူၺ်း။ သျႄးယဝ်ႉၶႃႈ။ ၼႆၶႃႈ ပဵၼ်ႁဵတ်းၸိူင်ႉၼၼ်ၶႃႈ။ ၶွပ်ႈၸႂ်ၶႃႈ တီႈသျႄးပၼ် ၶွပ်ႈၸႂ်ၼမ်ၼမ်။ ယဝ်ႉၵေႃႈ ယွၼ်းသူးႁႂ်ႈသူၸဝ်ႈ ၸူၵ်ႈလီ လၢပ်ႈလီ။ ၵူၼ်းသျႄးပၼ်ႁဝ်းၶႃႈၼႆႉ ႁဝ်းတေဢူၺ်းၽွၼ်းပၼ်ႁႂ်ႈလၢပ်ႈလီ၊ ႁဵတ်းၵၢၼ်ၵႃႈလႂ်ၵေႃႈ ႁႂ်ႈလႆႈငိုၼ်းၼမ်ၼမ်၊ ႁဵတ်းၵၢၼ်ယဝ်ႉငၢႆႈငၢႆႈ၊ ႁဵတ်းၵၢၼ်လႆႈငၢႆႈ လႆႈငိုၼ်းၼမ် လႆႈငိုၼ်းလီ၊ ၺႃးတႆးၵေႃႉလီ ၺႃးပေႃႈလဵင်ႉလီ ၺႃးမႄႈလဵင်ႉလီ၊ ယဝ်ႉၵေႃႈ ပေႃးထူဝ်းထီႇၵေႃႈ ႁႂ်ႈပွၵ်ႈထီႇၼႃႇ၊ ပေႃးၽႂ်ထူဝ်းထီႇ ႁႂ်ႈပွၵ်ႈထီႇ၊ ၵူၼ်းသျႄးပၼ်ႁဝ်းၼႆႉ ႁႂ်ႈပွၵ်ႈထီႇၼႃႇ။ လီႁၵ်ႉတႄႉဝႃႈ သျႄးပၼ်ႁဝ်းၵေႃႈ ၶွပ်ႈၶုၼ်း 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 ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၶုၼ်း ၶွပ်ႈၶုၼ်း သျႄးယဝ်ႉၶႃႈ သျႄးယဝ်ႉၶႃႈ။ လုင်းသြႃႇတေလၢတ်ႈၼႄ မိူဝ်ႈၼႆႉ လႆႈၵႂႃႇဝႆႈၸဝ်ႈသြႃႇ၊ မိူဝ်ႈၼႆႉ ႁဝ်းၵႂႃႇလွင်းသွမ်းၼေႃႈ၊ မိူဝ်ႈၼႆႉ ၵႂႃႇလွင်းသွမ်း ၵႂႃႇလွင်းသွမ်းႁေလႄႈ ဢုပ်ႇတင်းၸဝ်ႈသြႃႇ။ ၸဝ်ႈသြႃႇႁဝ်းၵေႃႈ လၢတ်ႈဝႃႈ ၽီပႂ်ႉငိုၼ်း ၽီပႂ်ႉၶမ်း ၽီပႂ်ႉငိုၼ်းပႂ်ႉၶမ်းၼႆႉ လူဝ်ႇလႆႈမီးတႄႉတႄႉဝႃႈဝႃႈၼႃႇ။ ၽႂ်လႂ်ၶႂ်ႈယူႇမိူင်းလႂ်ယူႇ တိုၼ်းလူဝ်ႇလႆႈမီးၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်း။ ပေႃးမီးၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႆႉ မီးငိုၼ်းမီးၶမ်းၼႃႇ။ ဢၵျူဝ်းၼႆႉ ၼိုင်ႈ မီးငိုၼ်းမီးၶမ်း၊ သွင် ပိူၼ်ႈႁဵတ်းပယောၵႁဝ်း တိုၼ်းဢမ်ႇတိူဝ်ႉလႆႈ ၵႂႃႇယူႇၵႃႈလႂ်ယူႇလႆႈၼႃႇ။ မိူၼ်ၼင်ႇမီးၸိင်ႇတႃႇမုၼိၶႃႈဝႃႈ၊ မိူၼ်ၼင်ႇၸိင်ႇတႃႇမုၼိဝႃႈ ၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႆႉ ၸိုဝ်ႈၸဝ်ႈဝႃႈ ၸိုဝ်ႈၸဝ်ႈၼႆႉမီး တီႈၼႂ်းမိူင်းၶႄႇၼႆႉ ပိူၼ်ႈႁွင်ႉဝႃႈ เทพเจ้าแห่งความร่ำรวย หรือว่า เทพเจ้าแห่งโชคลาภ ၼႃႇ တီႈမိူင်းၶႄႇပိူၼ်ႈႁွင်ႉ။ ယဝ်ႉၵေႃႈ တီႈမိူင်းၵျပၢၼ်ႇၼႆႉ ပိူၼ်ႈႁွင်ႉဝႃႈ ธนาธิบดี ธนาธิบดี ၼႆႉ ပွင်ႇဝႃႈ ၸဝ်ႈဢၼ်မီးငိုၼ်းမီးၶမ်းၼမ်လိူဝ်ပိူၼ်ႈၼႆၶႃႈဝႃႈ။ ၵမ်းၼႆႉ ၼႂ်းလိၵ်ႈပိတၵၢတ်ႈသၢမ်ၵွင် သမ်ႉတႅမ်ႈဝႆႉဝႃႈ ဝေႇသသုဝုၼ်ႇၼ ဝေႇသသုဝုၼ်ႇၼၼႆႉ မီးယူႇၼႂ်းပပ်ႉထီႉသွင် လႄႈ ပပ်ႉထီႉသၢမ် မီးတင်းသၢမ် မီးသၢမ်တီႈၶႃႈ။ ၼႂ်းပိတၵၢတ်ႈသၢမ်ၵွင် တႅမ်ႈဝႆႉလွင်ႈၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်း။ ၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႆႉ မၼ်းတၢႆႁေပွၵ်ႈၶႃႈ၊ မၼ်းသုတ်ႇလူမ်းႁေယူႇၵူၺ်း။ မၼ်းပဵၼ်တႆးၵေႃႉၵၼ်တင်းၽြႃးပဵၼ်ၸဝ်ႈႁဝ်းၼႆႉ မိူဝ်ႈၵူၼ်းပၢၼ်လဵဝ်ၵၼ် ၶဝ်ပဵၼ်ၵူၼ်းမိူၼ်ၵၼ်ၼႆႉ။ ၵူၺ်းၵႃႈ မိူဝ်ႈပဵၼ်ၵူၼ်းၼႆႉ ႁဵတ်းတၢင်းလီၼမ်ၼႃႇ မၼ်းလူႇမၼ်းတၢၼ်း ႁေၵေႃႈ ၽုၵ်ႇဢွႆႈႁေၶၢႆၶႃႈ။ မၼ်းၽုၵ်ႇဢွႆႈႁေၶၢႆယဝ်ႉ ၵမ်းၼႆႉ သူၼ်ဢွႆႈၵေႃႈ ဢိတ်ႇၶၢႆ ဢိတ်ႇၶၢႆ မၼ်းပဵၼ်သထေးဢႃႉ။ ပေႃးမၼ်းပဵၼ်သထေးၼႆၵေႃႈ မၼ်းၵေႃႈႁဵတ်းၵဝ်ႉဢိတ်ႇဢွႆႈၼႆႉ ႁဵတ်းၼမ်ၼမ်။ ၵမ်းၼႆႉ မၼ်းၶိုၼ်း ၵဝ်ႉတႃႇဢၼ်ၼႆႉ လူႇၼမ်ႉဢွႆႈၶႃႈ။ ၵဝ်ႉတႃႇဢၼ်ၼႆႉ လူႇၼမ်ႉဢွႆႈ ၵဝ်ႉဢိတ်ႇဢွႆႈဢႃႈ ပိူၼ်ႈႁွင်ႉ ၵဝ်ႉဢိတ်ႇဢွႆႈၼႆႉ ဢဝ်ႁဵတ်းမႃးထႅင်ႈဢၼ် ႁဵတ်းယႂ်ႇလိူဝ်ပိူၼ်ႈ လႆႈၼမ်ႉဢွႆႈၼမ်လိူဝ်ပိူၼ်ႈ။ ဢၼ်ၼၼ်ႉၼႆႉ ႁဵတ်းလူႇၵုသူဝ်ႇၶႃႈ။ ပေႃးၵူၼ်းၵႃႉၽၢၼ်ႇမႃး ၵူၼ်းလႄႇၽၢၼ်ႇမႃး ၵူၼ်းၵႂႃႇတၢင်းၽၢၼ်ႇမႃးၼႆႉ လႆႈၵိၼ်ၼမ်ႉဢွႆႈၵတ်းၵူႈၵေႃႉၶႃႈ။ မၼ်းလူႇၼမ်ႉဢွႆႈတေႃႇပေႃးတၢႆၶႃႈ။ မိူဝ်ႈပဵၼ်ၵူၼ်းၼႆႉ ပဵၼ်သထေး သထေးသူၼ်ဢွႆႈ သထေးသူၼ်ဢွႆႈ သထေးၵႃႉဢွႆႈ သထေးၶၢႆၼမ်ႉဢွႆႈ။ ၵမ်းၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၶဝ်ၵေႃႈ ၵိူတ်ႇပၢၼ်လဵဝ်ၵၼ်။ ၽိူင်ၵႂႃႇၵျၢင်ႉတြႃး မၼ်းၵေႃႈၵႂႃႇၵျၢင်ႉၸွမ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ ဢဝ်ၼိပ်ႉပၢၼ်ႇ။ ၵူၺ်းၵႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မၼ်းဢဝ်ၼိပ်ႉပၢၼ်ႇၶႃႈ။ ၵမ်းၼႆႉ မၼ်းယွၼ်းၽွၼ်းတီႈၶုၼ်သိၵျႃး။ မၼ်းဝႃႈ ၶႃႈတေဢမ်ႇဢဝ်ၼိပ်ႉပၢၼ်ႇ ၶႃႈတေဢမ်ႇတၢႆသေပွၵ်ႈ။ ၶုၼ်သိၵျႃးဝႃႈ ႁဝ်းပၼ်ၽွၼ်းသူဢမ်ႇလႆႈ ဢမ်ႇတၢႆသေပွၵ်ႈၼႆႉ ႁဝ်းတေမိူဝ်းထၢမ်ၶုၼ်သၢင် ႁႂ်ႈၸဝ်ႈၶုၼ်သၢင်မႃးပၼ်ၽွၼ်းသူၸဝ်ႈၼႃႇ။ ၶုၼ်သိၵျႃးၵေႃႈ ဝိၼ်ၵၢင်ႁၢဝ် ၶိုၼ်ႈမိူဝ်းၵႂႃႇ ၵွင်းၵၢင်ၵၢင်ႁၢဝ် မိူဝ်းၵႂႃႇႁွတ်ႈမိူင်းသၢင်ဢႃႈ။ မိူဝ်းႁွတ်ႈမိူင်းသၢင် ၵမ်းၼႆႉ ၶုၼ်သူင်ၶုၼ်သၢင် ၶုၼ်ၽီၶုၼ်သၢင် ယူႇၸၼ်ႉၶိုၼ်ႈၵႂႃႇ ၸၼ်ႉထီႉသီႇပုၼ်ႉ လူင်းမႃးပၼ်ၽွၼ်းၸဝ်ႈ ၸဝ်ႈလႆႈႁပ်ႉၽွၼ်းဝႃႈ ဢမ်ႇတၢႆသေပွၵ်ႈ ဢမ်ႇတၢႆသေပွၵ်ႈ။ ယဝ်ႉၵေႃႈ လႆႈပဵၼ်ၽီပႂ်ႉသႃႇသၼႃႇ 5000 ၼႃႇ၊ လႆႈပဵၼ်ၽီပႂ်ႉသႃႇသၼႃႇ 5000။ ယဝ်ႉၵေႃႈ လႆႈဢုပ်ႉၵမ်ႇၽႃႇ၊ ၵမ်ႇၽႃႇၼႆႉ လႆႈဢုပ်ႉၽၢၵ်ႇၼိုင်ႈ။ မၼ်းၸဝ်ႈပဵၼ်ၽီ ဢၼ်ပဵၼ်ႁေႃၶမ်း ၼိူဝ်ၽီတင်းသဵင်ႈ၊ လႆႈဢုပ်ႉၼိူဝ်ၽီတင်းသဵင်ႈ။ ၵႃႈတီႈလွႆမၼ်းၸဝ်ႈယူႇၼႆႉ ပဵၼ်မိူင်းၼိပ်ႉပၢၼ်ႇ ၸၼ်ႉၼိုင်ႈ ၵႆႉၵၢင်ၸမ်မိူင်းၵူၼ်းၼႃႇ။ ၼူၵ်ႉၵိင်ႇၵလႃႇ ၼူၵ်ႉၵိင်ႇၵလီႇ ယူႇတီႈမိူင်းၼၼ်ႉၶႃႈ၊ ယူႇတီႈမိူင်းၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ။ တူဝ်ဝႃႈ ၼူၵ်ႉၵိင်ႇၵလႃႇ ၼူၵ်ႉၵိင်ႇၵလီႇ ၸိူဝ်းၼႆႉ ယူႇၵႃႈၼၼ်ႉၶႃႈ။ ဢၼ်ၼႆႉ ၼႂ်းသိုပ်ႇပိုၼ်းၶႃႈၼေႃႈ။ ဢၼ်ၼႆႉ ထွမ်ႇမႃးမိူဝ်ႈၼႆႉ မႃးၶႆႈၶိုၼ်းမိူဝ်ႈၼႆႉ။ ပေႃးၽႂ်မီးၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေး၊ ၼွၼ်းၼႂ်းထိူၼ်ႇၼႂ်းၶိူဝ်းၵေႃႈလႆႈ။ ၼွၼ်းၼႂ်းထိူၼ်ႇ ၼွၼ်းၼႂ်းလွႆၵေႃႈလႆႈ၊ ယူႇၵႃႈလႂ်ၵေႃႈ ယူႇလႆႈၵူႈတီႈၼႆၶႃႈဝႃႈ၊ ဢမ်ႇလႆႈၵူဝ်သင်ၶႃႈ။ ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ဝူၺ်ႇသႃႉ ဢၼ်ဝႃႈၼၼ်ႉ ပွင်ႇဝႃႈ ၵူၼ်းၵႃႉၼႆၶႃႈဝႃႈ။ သုဝုၼ်ႇၼ ဢၼ်ဝႃႈၼၼ်ႉ ပွင်ႇဝႃႈ ၶမ်း၊ ပွင်ႇဝႃႈ ၵူၼ်းၵႃႉ ဢၼ်မီးငိုၼ်းမီးၶမ်းၼႆၵေႃႈလႆႈၼႃႇ။ ထၼႃးထိပတိၼႆႉတႄႉ ပွင်ႇဝႃႈ ၸဝ်ႈဢၼ်မီးငိုၼ်းၶမ်းၼမ်လိူဝ်ပိူၼ်ႈ ၼႂ်းၵမ်ႇၽႃႇ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼႂ်းၵမ်ႇၽႃႇ ဝႃႈၸိူင်ႉၼႆၵူၺ်း။ ဢၼ်ၼႆႉၼႆႉ မီးၼႂ်းလိၵ်ႈပိတၵၢတ်ႈသၢမ်ၵွင်ၶႃႈ။ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈလႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈ လူဝ်ႇလႆႈပူႇၸႃႇၽႂ်မၼ်း ဢဝ် လူဝ်ႇလႆႈမီးဝႆႉၽႂ်မၼ်း။ ပေႃးဝႃႈတီႈမိူင်းတႆးၼႆႉ ႁဵတ်းလႆႈ တီႈလၢင်းၶိူဝ်းၵေႃႈ ႁဵတ်းလႆႈယူႇ၊ တီႈမိူင်းၵိုင်ၵေႃႈ ႁဵတ်းလႆႈယူႇ။ ပေႃးႁဵတ်းၼႆၵေႃႈ တႅမ်ႈလိၵ်ႈတႆးလၢႆလၢႆၶႃႈၼႃႇ၊ တႅမ်ႈလိၵ်ႈတႆးလၢႆလၢႆ၊ ယႃႇပေပႃးလိၵ်ႈမၢၼ်ႈၶႃႈၼႃႇ၊ တႅမ်ႈလိၵ်ႈတႆးလၢႆလၢႆ၊ တႅမ်ႈသႂ်ႇၼႂ်းၽႃႈႁူမ်ႇသပိတ်ႈ လႄႈ တႅမ်ႈသႂ်ႇၼႂ်းၵူၼ်ႈသပိတ်ႈ ဢၼ်တီႈလိူင်လိူင်ၼၼ်ႉ ပဵၼ်တွင်းလိူင်လိူင်ၼၼ်ႉ ယဝ်ႉၵေႃႈ ဢွင်ႇႁဵတ်းၶႃႈ၊ လေႃႇႁဵတ်းၶႃႈ၊ လေႃႇႁဵတ်းၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈၼေႃႈ။ ပေႃးလေႃႇယဝ်ႉၼႆၵေႃႈ ရႁၢၼ်းသင်ႇၶႃႇၸဝ်ႈ တၢင်ႇဢၼေႇၵၸႃႇ သၢင်ႈၸႂ်။ ပေႃးသၢင်ႈၸႂ်ၵေႃႈ ဢဝ်မွၵ်ႇယႃႈၶဝ်ႈတႅၵ်ႇ ၽိတ်ႈပၢင်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ႁႂ်ႈမႃးယူႇၼႂ်းဢၼ်ႁဵတ်းသၢင်ႈ ဢၼ်ႁဵတ်းႁၢင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ႁႂ်ႈၶဝ်မႃးယူႇၼႂ်းၼၼ်ႉ။ မိူၼ်ၼင်ႇဝႃႈ သၢင်ႈၸႂ်ၼၼ်ႉၼႃႇ၊ ပေႃးပဵၼ်ၶူဝ်းသွင်ႇၵေႃႈ သၢင်ႈၸႂ် ၼႆၶႃႈဝႃႈ။ ပေႃးပဵၼ်ၵႂၢမ်းမုၼ်ၸဝ်ႈၶဝ်လၢတ်ႈၵေႃႈဝႃႈ တၢင်ႇဢၼေႇၵၸႃႇ ယဝ်ႉၵေႃႈ သၢင်ႈၸႂ်တၢင်ႇသိတ်ႉထိ ဝႃႈၼႆဝႃႈ။ ဢၼ်ၼႆႉၵေႃႈ လွင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း လႆႈဝႃႈ လီတႄႉတႄႉၶႃႈ။ ပေႃးၽႂ်ပႆႇမီးၼႆၵေႃႈ လီၵႂႃႇဢဝ်တီႈၵျွင်းၶႃႈၼေႃႈ၊ တီႈၵျွင်းၶဝ်မီးၶႃႈ။ ပေႃးဝႃႈတီႈၵျွင်းၵေႃႈ ႁဵတ်းလႆႈ၊ ၸွမ်းႁိူၼ်းၼႆႉ ႁဵတ်းဢမ်ႇလႆႈ၊ ႁဵတ်းလႆႈတီႈၵျွင်းတီႈလဵဝ်။ ရႁၢၼ်းၶဝ်ၸဝ်ႈၵေႃႈ ႁဵတ်းလႆႈၶႃႈၼေႃႈ။ ဢေႃႈ ၵမ်းၼႆႉ ပီႈၼွင်ႉၸိူဝ်းဢၼ်သျႄးပၼ်လုင်းသြႃႇ လုင်းသြႃႇတေတူၺ်းပၼ်ၼႃႈၶႃႈ။ တိုၼ်းလီၼမ်ႉပွင်ႈ သျႄးၶႃႈ တိုၼ်းလီၼမ်ႉပွင်ႈၶႃႈၼေႃႈ။ ပီႈဢွမ်ၶမ်း ၵျွၵ်ႉမႄးၶႃႈ မႂ်ႇသုင်ၶႃႈ။ ႁႂ်ႈတူဝ်ၸႂ်သွင်ပႃး ၵတ်းယဵၼ်သိူဝ်းသႃႇ မိူၼ်ၵၼ်ၶႃႈ။ ၸၢႆးသူႉ ၼႃးၶေႃ မႂ်ႇသုင်ၶႃႈ။ ယဝ်ႉၵေႃႈ ၼွင်ႉသႅင်ႁွမ် သျႄးၶႃႈ သႃႇထုၶႃႈ မႂ်ႇသုင်ၶႃႈ။ သျႄးၶႃႈ ၼွင်ႉၽွႆး မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ သျႄးၶႃႈ။ မႂ်ႇသုင်ၶႃႈ သျႄးၶႃႈ။ သၢဝ်တႆးၵျွၵ်ႉမႄး သျႄးၶႃႈ မႂ်ႇသုင်ၶႃႈ။ ယိင်းတႆး သျႄးၶႃႈ မႂ်ႇသုင်ၶႃႈ။ ယိင်းၸႂ်ယဵၼ် သျႄးၶႃႈ မႂ်ႇသုင်ၶႃႈ။ သျႄးၶႃႈၼေႃႈ။ ပေႃးသျႄးၵေႃႈ ထၢမ်မႃးလႆႈၶႃႈၼေႃႈ။ သျႄးၵွၼ်ႇၼႃႈ။ ပေႃးသျႄးၵေႃႈ ထၢမ်ႁင်းၵေႃႈလႆႈၶႃႈ။ တေတူၺ်းပၼ်ၵမ်းလဵဝ် တူၺ်းပေႇတၢင်ႇၵေႃႈလႆႈ တူၺ်းပိူဝ်းထူဝ်းၵေႃႈလႆႈၶႃႈၼေႃႈ။ တိုၼ်းလီၼမ်ႉပွင်ႈၼႆၶႃႈဝႃႈ။ သျႄးၶႃႈၼႃႈ သျႄးၶႃႈ။ ၵူတ်းသျႄးၶႃႈလႄႈ။ ပေႃးသျႄးၵေႃႈ တူၺ်းၵမ်းလဵဝ်ၶႃႈယဝ်ႉ။ တူၺ်းၸိူင်ႉထၢမ်မႃးမိူဝ်ႈၵႆႈၼႃႈ။ မႂ်ႇသုင်ၶႃႈ။ ဝၼ်းသုၵ်း ဢသၢၵ်ႈ 31၊ ဝၼ်းသုၵ်း ဢသၢၵ်ႈ 31 ၼေႃႈ။ 8 1 ပွၵ်ႈ 8၊ 8 2 16၊ 8 3 24၊ 8 3 24၊ မီး 6 မီး 7၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉလီၸႃႉၶႃႈၼႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 31 ၼႆႉ ပီၼႆႉ ၵျူဝ်ႇလီၸႃႉၸႃႉၼႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၼႃႈႁိူၼ်းၵေႃႈလီ ပၢႆးယူႇလီၵေႃႈၶႅမ်ႉ ၸိုဝ်ႈသဵင်ၵေႃႈလီ တႆးၵေႃႉၵေႃႈလီၶႃႈ။ သျႄးယဝ်ႉၶႃႈ ၼႆဝႃႈ။ ဝၼ်းဝၼ်း မႂ်ႇသုင်ၶႃႈ ၸူမ်းဢဝ်ၶႃႈ။ သျႄးယဝ်ႉၶႃႈ။ သျႄးပီးပီး ၼႆၵေႃႈဝႃႈ ၸူမ်းဢဝ်ၶႃႈ။ သျႄးယဝ်ႉၶႃႈ သၢဝ်တႆးယႂ်ႇ။ သျႄးယဝ်ႉၶႃႈ။ ၶႂ်ႈထၢမ်မႃးၵေႃႈလႆႈၶႃႈၼေႃႈ။ ဢေႃႈ လုၵ်ႈဝၼ်းၸၼေႇၶႃႈၼေႃႈ။ 094 845 8461 ၶႃႈၼေႃႈ။ လီယဝ်ႉၶႃႈ ဢၼ်ၼႆႉလီယဝ်ႉၶႃႈ။ ဢႃႇယု 21 ၵိူတ်ႇဝၼ်းၸၼ်ၶႃႈၼေႃႈ။ ဢႃႇယု 20 ၵိူတ်ႇဝၼ်းၸၼ်။ 8 1 ပွၵ်ႈ 8၊ 8 2 16၊ ၵိုတ်းတူဝ် 4၊ ၼိုင်ႈ သွင် သၢမ် သီႇ။ ပီၼႆႉ ၸူမ်လီၼႃႇ။ ပွႆႇပႃ ဢဝ်ၶူဝ်းယွၵ်းပႅတ်ႈလွင်ႈၼမ်ႉႁႂ်ႈၼႃႇ။ ပွႆႇပႃပွႆႇၼူၵ်ႉႁႂ်ႈၼႃႇ ၸူမ်လီပီၼႆႉ။ ယိၼ်းၸူမ်းၶႃႈ သျႄးပၼ် ပေႃႈသြႃႇၵူႈမိူင်းလီယဝ်ႉ ယိၼ်းၸူမ်းၶႃႈ ယိၼ်းၸူမ်းၶႃႈၼေႃႈ ယိၼ်းၸူမ်းၶႃႈ ၸူမ်းတႄႉတႄႉၶႃႈ။ ဝၼ်းဢင်းၵၢၼ်းၸွင်ႇလီၶႃႈၼႆ လီၶႃႈဢေႃႈ ဝၼ်းဢင်းၵၢၼ်းလီၶႃႈဢေႃႈ။ ၵူၺ်းၵႃႈ ပေႃးၶႂ်ႈထၢမ်ပႄႇတၢင်ႇၼႆ ဝၼ်းဢင်းၵၢၼ်း ဢသၢၵ်ႈၵႃႈႁိုဝ်ၼႆ တႅမ်ႈၸေးၸေးၼႃႇ။ ပေႃးတႅမ်ႈၸေးၸေးၼႆ တွင်ႈၵႆႉထၢမ် ဢသၢၵ်ႈၵႃႈႁိုဝ်ၶႃႈ ၵိူတ်ႇဝၼ်းၼႆႉၶႃႈ ၼႆၶႃႈ။ ယဝ်ႉၵေႃႈ သျႄးႁေၼႃႇ သျႄးႁေၵွၼ်ႇၼႃႇ။ လိၵ်ႈတႆးထူဝ်ႇငွၵ်ႈၼေႃႈ မႂ်ႇသုင်ၼႆႉ ပူႇသြႃႇမိူင်းလီၼႆႉၼေႃႈ။ ၶွပ်ႈၶုၼ်း တူၺ်းပၼ်ဢိတ်းၼိုင်ႈၶႃႈ။ ဝၼ်းၸၼ် ဢသၢၵ်ႈ 45 ၵမ်းၼႆႉ တွင်ႈပႆသျႄးႁႃႉ သျႄးႁႃႉ သျႄးႁႃႉ။ ဢႃးလူဝ်း ဝၼ်းၸၼ် 45 ၼေႃႈ၊ သိတ်ႉငႃး လေးသႄႇ ဢသၢၵ်ႈ 45 ၵိုတ်းတူဝ်ႁႃႈ ၵိုတ်းတူဝ်ႁႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ။ ဢိူဝ်ႈ ပီၼႆႉ ၸူဝ်ႈလီၸႃႉၼႃႇ သိုဝ်ႉဝႆႉၼႆႉ ၸၢႆးထုၼ်းၼႆႉႁႃႉ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၸိုဝ်ႈသဵင်ၵေႃႈလီ တႆးၵေႃႉၵေႃႈလီ ယူႇလီၵိၼ်ဝၢၼ်ၶႃႈ။ ၵူၺ်းၵႃႈ ဝိူဝ်းထူဝ်းၼႆႉ လူဝ်ႇလႅၵ်ႈၶႃႈ၊ ဝိူဝ်းထူဝ်းၼႆႉ ဢမ်ႇလီၶႃႈ။ ဝိူဝ်းထူဝ်းၼႆႉ 6737 ၼႆၶႃႈၼေႃႈ။ ဢၼ်ၼၼ်ႉ ဢမ်ႇလီၶႃႈၼႃႇ၊ ဢမ်ႇလီၶႃႈ ႁၢမ်ႈဝႆႉၶႃႈ။ 0947322067 ဢၼ်ၼႆႉၵေႃႈ ႁၢမ်ႈဝႆႉၼႃႇ။ ဢႃႇယု 46 ၼေႃႈ၊ ၵိူတ်ႇဝၼ်းသင်ၶႃႈၼႆႉ။ ဢႃႇယု 46 ဝၼ်းသင်ၶႃႈ၊ မိူဝ်ႈၵႆႈႁၢင်ႈတႅမ်ႈၵမ်း။ တူၺ်းၵႂႃႇတၢင်းလင် တူၺ်းၶိုၼ်းတၢင်းလင် တူၺ်းၶိုၼ်းတၢင်းလင်။ ဝၼ်းတိတ်ႉ ဢႃႇယု 17 ၼႃႇ။ ဢၼ်ၼႆႉ ၸူဝ်ႈဢမ်ႇလီၶႃႈ ပီၼႆႉ တၢင်းမႆႈၼမ်ၶႃႈ။ ဢိူဝ်ႈ ႁႂ်ႈၵႂႃႇလူႇတဵၼ်း ၽႆးဢသၢၵ်ႈၸေႈၼႃႇ၊ ၽႆးတဵၼ်းဢသၢၵ်ႈ ၵႂႃႇလူႇၽႅင်းတႅင်ႇ 18 တူၼ်ႈ၊ ဢဝ်ၽႅင်းတႅင်ႇ 18 တူၼ်ႈ မတ်ႉၸူးၵၼ်ႁႅဝ်းၵႂႃႇလူႇ။ ပေႃးၵႂႃႇလူႇၼႆ တႆႈတူႇၽြႃးပဵၼ်ၸဝ်ႈ။ ပေႃးၽႆးတဵၼ်းလပ်းဢဝ်ၼႆၵေႃႈ လၢတ်ႈဝႃႈ ပေႃးၽႆးတဵၼ်းလပ်းဢဝ် လၢတ်ႈဝႃႈ ၵႃႈပဵၼ်လွင်ႈမႆႈတင်းသဵင်ႈ လွင်ႈသုၵ်ႉၸႂ်တင်းသဵင်ႈ ၵႃႈပဵၼ်မဵဝ်းဢမ်ႇလီတင်းသဵင်ႈ ၵႃႈပဵၼ်ၸူဝ်ႈဢမ်ႇလီတင်းသဵင်ႈၼၼ်ႉ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၽႆးလပ်းၼႆသေၵမ်းၶႃႈ။ သႃႇထု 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 ႁဵတ်းၼႆၼႃႇ။ ၵႂႃႇတႆႈတဵၼ်းလူႇထၢၼ်ႈၽြႃးပဵၼ်ၸဝ်ႈႁေ ဢသၢၵ်ႈ 17 ၵေႃႈ လူႇ 18 တူၼ်ႈၼႃႇ။ ပေႃးလူႇ 18 တူၼ်ႈၼႆ လႆႈလီယဝ်ႉၶႃႈ။ ဝၼ်းၸၼ် ဢသၢၵ်ႈ 25။ ဢိူဝ်ႈ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ။ ဝၼ်းၸၼ် ဢသၢၵ်ႈ 25 ၼႆႉၼႃႇ ၸူဝ်ႈၵေႃႈလီ လၢပ်ႈၵေႃႈလီ တေလႆႈၵႃးမႂ်ႇ။ ဢိူဝ်ႈ ပီၼႆႉ လူတ်ႉယူၼ်း ဢိူဝ်ႈ တေလႆႈလူတ်ႉယူၼ်း။ ၵူၼ်းႁၵ်ႉၵေႃႈၼမ်ယဝ်ႉ ပီၼႆႉ။ လုၵ်ႈဝၼ်းဢႅင်ႇၵႃႇ ဢသၢၵ်ႈ 40 ၼေႃႈ၊ ဢသၢၵ်ႈ 40 သိတ်ႉငၢႆႈလေးသႄႇ ၵိုတ်းတူဝ်ပႅတ်ႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ တင်းလီတင်းၸႃႉ ၶိုင်ႈၶိုင်ႈၵၼ်ၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 40 ပေႃးၶႂ်ႈႁႂ်ႈလီၼႃႇ ပေႃးၶႂ်ႈႁႂ်ႈလီၵေႃႈ ၵႂႃႇသိုဝ်ႉသပိတ်ႉၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း သင်ႇၵၢၼ်းလူင်ၼိုင်ႈၸုမ်ႇ ၵႂႃႇလူႇၵျွင်းႁႂ်ႈၼႃႇ။ ပေႃးၸိူင်ႉၼၼ်ၼႆ လီၶိုၼ်းလႄႈ။ ဝၼ်းပုတ်ႉထႁူး ဢသၢၵ်ႈ 37 ၼေႃႈ၊ 37 သိတ်ႉလေး တူင်ႇသႅၼ်ႇၼိတ်ႉ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 37 ၼႆႉလီ ဢိူဝ်ႈ ပီၼႆႉလီၵျႃႉ ၼႃႇ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 37 ၼႆႉ ပီၼႆႉ လၢပ်ႈလီ ၸူဝ်ႈလီ ၼႃႇ လီယူႇၼႃႇ။ ၼိုင်ႈ သွင် သၢမ် သီႇ ႁႃႈ လီယဝ်ႉၶႃႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 37 ပီၼႆႉ ၸူဝ်ႈလီယဝ်ႉၶႃႈ။ ဝၼ်းသုၵ်း ဢသၢၵ်ႈ 45 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ဢေႃႈ လီၶႃႈ ပီၼႆႉလီၶႃႈ ပီၼႆႉ။ ၵူၼ်းဝၼ်းသုၵ်း ဢသၢၵ်ႈ 45 ၼႆႉ ၸူဝ်ႈလီၶႃႈ ပီၼႆႉ။ 082 384 0655 ၼေႃႈ။ လူဝ်ႇလႅၵ်ႈၶႃႈ လူဝ်ႇလႅၵ်ႈ လႅၵ်ႈမႂ်ႇၵေႃႈ ဢမ်ႇပႆႇလီၶႃႈ။ ပေႃႈသြႃႇ လွမ်တူၺ်းၵူၼ်းဢၼ်သျႄးပၼ်ပေႃႈသြႃႇ ပေႃးဝႃႈသျႄးၼႆ ႁၢမ်ႈလူဝ်ႇတူၺ်း ပႆႇတၢင်ႇပၼ်ၶဝ်။ 1355 ဝၼ်းသဝ်ၼေႃႈ။ 1355 ဝၼ်းသဝ် 1355 81 မီးႁူၵ်း မီး 26 ၼႆၼေႃႈ။ 8 3 24 မီးသွင် မီးသွင် 12။ ပီၼႆႉတႄႉ ၸူဝ်ႈႁႃႉ ၸူဝ်ႈတႄႉၵေႃႈ ၸၼေႇ 10 ပီ ၸတေး 19 29 ၸူဝ်ႈသွၼ်ႉၼေႃႈ ပီၼႆႉ ႁႃႉ ဢမ်ႇပေႃးလီၶႃႈ ဢမ်ႇပေႃးလီ ဢမ်ႇပေႃးလီၶႃႈၼေႃႈ။ ပေႃးႁႂ်ႈလီၼႃႇ လူႇပပ်ႉၵမ်းဝႆႈၽြႃး 10 ပပ်ႉ တႅမ်ႈႁေ တႅမ်ႈၸိုဝ်ႈသႂ်ႇၵႂႃႇလူႇ ပေႃးၸိူင်ႉၼၼ်လႆႈတေလီၼေႃႈ။ ၵူၼ်းဝၼ်းၸၼေႇ ဢသၢၵ်ႈလႆႈ 26 ယဝ်ႉၵေႃႈ ၵိူတ်ႇဝၼ်းၸၼေႇ ဝၼ်းပုတ်ႉ ဝၼ်းပုတ်ႉ ဢသၢၵ်ႈ 29 ၼေႃႈ။ ဢသၢၵ်ႈ 29၊ 8 1 8၊ 8 2 16၊ 8 3 24၊ 8 4 32 ၼၼ်ႉလႄႈ။ 8 3 24၊ 8 3 24၊ 24၊ 29၊ 8 3 24 မီးႁႃႈ ၵိုတ်းတူဝ်ႁႃႈၼေႃႈ။ ၵိုတ်းတူဝ်ႁႃႈ ၵိူတ်ႇဝၼ်းပုတ်ႉ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းၵိူတ်ႇဝၼ်းပုတ်ႉ ဢသၢၵ်ႈ 29 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၼႃႇ ၵၢၼ်ငၢၼ်းၵေႃႈလီ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼေႃႈ။ ယိၼ်းၸူမ်းၶႃႈ တီႈသျႄးပၼ်ၶႃႈၼေႃႈ။ သျႄးယဝ်ႉၶႃႈ ၼႆၶႃႈဝႃႈ။ ထွင်းၶမ်းၼႃႇ ၵေႃး ၼေႃး ၵေႃး ထွင်းၶမ်း မီးၵႃႈလႂ်ၼႄႇ ၶေႃႈထၢမ်မီးၵႃႈလႂ်ၼႄႇ။ ဢႃႇယု 29 ၵိူတ်ႇဝၼ်းသင်ၶႃႈ ဝၼ်းသုၵ်းၼေႃႈ။ ဝၼ်းသုၵ်း ဢသၢၵ်ႈ 29 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ဢေႃႈ ပီၼႆႉလီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 29 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၼိုင်ႈ သွင် သၢမ် သီႇ ႁႃႈ။ လၢပ်ႈၼႆႉၼႃႇ ယူႇတၢင်းၸၢၼ်းၼေႃႈ ပေႃးၵႂႃႇတၢင်းၸၢၼ်းသိုဝ်ႈသိုဝ်ႈၼႆႉ လၢပ်ႈလီၼႃႇၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ပၢႆးယူႇလီၵေႃႈ ၶႅမ်ႉၶႃႈ။ ဢႃႇယု 27 ၵိူတ်ႇဝၼ်းၸၼ်ၶႃႈၼေႃႈ။ ဢႃႇယု 27 ဝၼ်းၸၼ် ဢႃႇယု 27 ဝၼ်းၸၼ် 8 3 24 မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 27 ပီၼႆႉ ၵျူဝ်ႇလီၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ တႆးၵေႃႉၵေႃႈလီ ၸိုဝ်ႈသဵင်ၵေႃႈလီ ပၢႆးယူႇလီၵေႃႈၶႅမ်ႉၶႃႈဢေႃႈ။ လုင်းသြႃႇ လွမ်တူၺ်း ၵူၼ်းဢၼ်သျႄးပၼ်လုင်းသြႃႇၼႃႇ။ ၵူၼ်းဢၼ်သျႄးပၼ်လုင်းသြႃႇၵေႃႈ တူၺ်းမၼ်းၶိုၼ်ႈဝႆးလူင်းဝႆးၼႃႇ ၵူၼ်းမႃးတူၺ်းၼမ်ၼေႃႈ မၼ်းတူၺ်းၸေးလႆႈၶႃႈၼေႃႈ။ ၵေႃႈဢမ်ႇပဵၼ်သင်ၶႃႈ ၶိုၼ်းၵပ်းသိုပ်ႇၶဝ်ႈမႃးတီႈမၢႆၽူင်းၶဝ်ၼႃႇ ၶႃႈတေတူၺ်းပၼ်သူၸဝ်ႈ ဢမ်ႇလႆႈသဵင်ႈငိုၼ်းၶႃႈၼႃႇ။ ၵပ်းသိုပ်ႇမႃးလႄႈ တၵ်ႉမႃးတၢင်းလၢႆးၵေႃႈလႆႈ ဢမ်ႇၼၼ်ၵေႃႈ ၵပ်းသိုပ်ႇမႃးတၢင်းမၢႆၽူင်းၵေႃႈလႆႈ ဢမ်ႇလႆႈသဵင်ႈငိုၼ်းၶႃႈ။ လုင်းသြႃႇတေတူၺ်းပၼ်သူၸဝ်ႈ ၵူႈၵေႃႉၵူႈၵေႃႉၶႃႈၼေႃႈ။ တီႈဢၼ်ၸိူဝ်းသူၸဝ်ႈသျႄးပၼ်ႁဝ်းၶႃႈၼၼ်ႉၼႃႇ ပေႃးဝႃႈသျႄးႁဝ်းၶႃႈၼႆ လုင်းသြႃႇတေတူၺ်းပၼ်ၵူႈၵေႃႉၶႃႈ။ ဢၼ်ၼႆႉၵေႃႈ ၶၢဝ်းယၢမ်းတဵမ်ယဝ်ႉၼႆႁႃႉ ၶၢဝ်းယၢမ်းတဵမ်ယဝ်ႉၶႃႈဝႃႈ ၶဝ်ဝႃႈ ၶဝ်လၢတ်ႈမႃးဝႃႈ ၶၢဝ်းယၢမ်းတဵမ်ယဝ်ႉၶႃႈ။ ပေႃးၼၼ်ၵေႃႈ ႁဝ်းဢုပ်ႇၵၼ်တၢင်းထူဝ်းရသပ်းဢဝ်ၼႃႇ။ ပေႃးမႄႈပီႈၼွင်ႉၶဝ် ထူဝ်းၶဝ်ႈမႃးလႄႈ ထူဝ်းၶဝ်ႈမႃးၶႃႈ တေ လုင်းသြႃႇတေတူၺ်းပၼ်ၵူႈၵေႃႉၶႃႈၼႃႇ။ ၸိူဝ်းဢၼ်သျႄးပၼ်လုင်းသြႃႇၼႆႉ လုင်းသြႃႇတေတူၺ်းပၼ်ၵူႈၵေႃႉ ဢမ်ႇလႆႈသဵင်ႈငိုၼ်းၶႃႈ။ မိူဝ်ႈၼႆႉၵေႃႈ ၶၢဝ်းယၢမ်းတဵမ်ယဝ်ႉၵေႃႈ ႁဝ်းၵေႃႈ ၵွႆႈႁူပ်ႉၵၼ်ထႅင်ႈမိူဝ်ႈၽုၵ်ႈၼေႃႈ။ မိူဝ်ႈၼႆႉ ၶၢဝ်းယၢမ်းတဵမ်ယဝ်ႉဝႃႈၶဝ်ဝႃႈ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၶႃႈ။ မိူဝ်ႈၽုၵ်ႈၵေႃႈ ၶၢဝ်းယၢမ်း 8 မူင်း 8 မူင်းထိုင် 10 မူင်းၶႃႈၼေႃႈ။ မႃးတူၺ်းပေႇတၢင်ႇၵၼ်ၼမ်ၼမ်ၶႃႈ။ မိူဝ်ႈၽုၵ်ႈ တေတူၺ်းႁႅင်းယဝ်ႉၼမ်ၼမ်။ ပေႃးထၢမ်ၶဝ်ႈမႃးၵေႃႈဝႃႈ ထၢမ်ဢသၢၵ်ႈဢၼ်ၼႆႉၼိုင်ႈ ၵိူတ်ႇဝၼ်းၼႆႉ လႄႈၵေႃႈ ၵူတ်းသျႄးၼႃႇ။ ပေႃးၵူတ်းသျႄး လုင်းသြႃႇတေတူၺ်းဢၼ်ပိူၼ်ႈသျႄးၵူၺ်း။ ပေႃးဢမ်ႇသျႄးၵေႃႈဢမ်ႇတူၺ်း ပေႃးသျႄးၵေႃႈတူၺ်းၼႃႇ။ လူဝ်ႇလႆႈၵူတ်းသျႄး သျႄးဢွၵ်ႇဝႆႉထၢမ် ႁဵတ်းၸိူင်ႉၼၼ်ၶႃႈၼႃႇ မိူဝ်ႈၽုၵ်ႈ။ ဢေႃႈ လုင်းသြႃႇ ယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ်ၶႃႈ။ ၶၢဝ်းယၢမ်းတဵမ်ယဝ်ႉၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၸူၵ်ႈလီလၢပ်ႈလီ မီးၸူၵ်ႈမီးသႆး ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႃႈႁဝ်း သြႃႇၶူးမိူင်းလီ ယူႇမိူင်းၵဵင်းမႆႇၶႃႈ။ ယူႇတၢင်းလင်ဝတ်ႉပႃႇပဝ်ႉ ၵဵင်းမႆႇၶႃႈ။ တီႈဝၢၼ်ႈတႆး ဝၢၼ်ႈတႆးႁဝ်းၶႃႈ ၶၢႆထူဝ်ႇၽူႈၶဝ်ႈသွႆး ၶၢႆၶူဝ်းတႆး ၶၢႆပပ်ႉလိၵ်ႈတႆး တီႈတၢင်းလင်ဝတ်ႉပႃႇပဝ်ႉ ဝဵင်းၵဵင်းမႆႇ မိူင်းထႆးၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် မႃးၵဵင်းမႆႇၵေႃႈ မႃးလႄႇႁွတ်ႈႁွတ်ႈၶႃႈၼေႃႈ။ ဝၢၼ်ႈတႆးႁဝ်းၶႃႈ ၶၢႆတၢင်းၵိၼ်တႆး ၶၢႆၶူဝ်းတႆး ၶၢႆပပ်ႉလိၵ်ႈတႆး သြႃႇပေႇတၢင်ႇတႆးၵေႃႈ မီးၵႃႈၼႆႉၶႃႈ။ တူၺ်းပေႇတၢင်ႇၵႃႇလႃႇ ၶႃႈႁဝ်းၸိုဝ်ႈဝႃႈ လုင်းသြႃႇၶူးမိူင်းလီ ယူႇတီႈၵဵင်းမႆႇ မိူင်းထႆးၶႃႈၼေႃႈ။ ၵပ်းသိုပ်ႇမႃးလႆႈၶႃႈ။ တွင်ႈထၢမ်မႃးတၢင်းမၢႆၽူင်း 088 789 6916 ၶႃႈၼေႃႈ။ 088 789 6916 ၶႃႈ။ 088 789 6916 ၶႃႈၼေႃႈ။ ၵပ်းသိုပ်ႇမႃးၶႃႈ။ ယိၼ်းလီၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸူမ်းၶႃႈ ၵူႈၵေႃႉၵူႈၵူၼ်း ၶွပ်ႈၸႂ်ၶႃႈ။ ၵျေးၸူးယႂ်ႇၵႄႈၶႃႈ တီႈသျႄးပၼ်ၶႃႈ။